ဝႆႈသႃၶႃႈ ၸဝ်ႈၶူးၶႃႈ။ ၶႃႈတႄႉၶႃႈ ပဵၼ်ၸၢႆးသႅင်ယွတ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈမီးတိုဝ်ႉတၢင်း တီႈၼႆႈႁေၵေႃႈ တေၶႂ်ႈယွၼ်းတွင်ႈထၢမ် ၸဝ်ႈၶူးၶႃႈ ၵဵဝ်ႇၵပ်းလွင်ႈ ဝတ်ႉၾႃႇဝဵင်းဢိၼ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶႅၼ်းတေႃႈႁႂ်ႈၸဝ်ႈၶႃႈ ၵပ်းသိုပ်ႇပၼ် ၸိုဝ်ႈသဵင်ၸဝ်ႈႁဝ်း ဢိတ်းၼိုင်ႈၶႃႈဢေႃႈ။ ဢေႃႈၶႃႈ ၸဝ်ႈႁဝ်းပဵၼ် ၸဝ်ႈၸၢင်းပိၺ်ႇၺႃႇသႃႇမိ ၸိုဝ်ႈတၢင်းထႆးၵေႃႈ พระอธิการปรีชา ปัญญาสาโร ပဵၼ်ၸဝ်ႈၶွင်ၵျွင်းတီႈၼႆႈၼႆႉၼႃႇ ဝတ်ႉၾႃႇဝဵင်းဢိၼ်း။ ဢေႃႈ ဢေႃႈၶႃႈ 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 မိူဝ်ႈ ဝတ်ႉၾႃႇဝဵင်းဢိၼ်းႁဝ်းၶႃႈၼႆႉၼႆႉ မိူဝ်ႈပႆႇမီးဝတ်ႉဢၼ်ၼၼ်ႉၼၼ်ႉၶႃႈၼႆႉ ၶိင်ႇၼၼ်ႉၼႆႉ တိုၵ်ႉပဵၼ်တီႈၸိူင်ႉႁိုဝ်ဝႆႉၽွင်ႈၶႃႈ။ မၼ်းပဵၼ်ငဝ်းလၢႆးဝႆႉၸိူင်ႉႁိုဝ်ၶႃႈၼေႃႈ၊ ပဵၼ်ပႃႇမႆႉႁၢမ်ႈၼၼ်ႉၵေႃႈ မီးဢီႈသင်ဝႆႉၽွင်ႈၶႃႈ။ ဝတ်ႉတီႈၼႆႈတႄႉ တင်ႈတႄႇၵေႃႇတင်ႈဝတ်ႉၶိုၼ်ႈမႃးၼႆႉ ပေႃးတူၺ်းၼႂ်းပိုၼ်းၵေႃႈ မၼ်းယူႇၼႂ်းတပ်ႉသိုၵ်းသေလႄႈႁဵတ်း ပၢၼ်ႁူဝ်ပဝ်ႈလူင်ၵွၼ်းၸိူင်းၶႃႈၼႃႇ။ ၵေႃႈၼႆႉၼႆႉ ပဵၼ်လႅၼ်လိၼ်တႆးထႆး ပေႃးဢဝ်ပိုၼ်းဝႃႈတႄႉတႄႉ ၵမ်ႈၽွင်ႈၵေႃႈဝႃႈ မၼ်းတိုၼ်းမီးဝတ်ႉဝႆႉယူႇ။ ပေႃးႁဝ်းတူၺ်းၼႂ်းပိုၼ်းဝတ်ႉထႆးၶဝ် မၼ်းတေမီးပပ်ႉပိုၼ်းၵဵဝ်ႇၵပ်းဝတ်ႉၼႃႇ။ ဝတ်ႉၼႆႉၼႆႉ မၼ်းမီးၼႂ်းၼၼ်ႉဝႃႈ သၢင်ႈမႃးၸဵမ်မိူဝ်ႈ ယၢမ်ႈမီးဝတ်ႉမိူဝ်ႈ 2400 ၼႃႇ။ ပေႃးႁဝ်းဢဝ်ၵႃႈၼႆႉၼႆႉၵေႃႈ တေလႆႈဝႃႈ ပဵၼ် 100 ၵႂႃႇပီယဝ်ႉၼႃႇ။ ၵူၺ်းၵႃႈ ဢၼ်ၶိုၼ်ႈမႃးၵုမ်းလုမ်းလႃး ႁဵတ်းသၢင်ႈ တေႃႇပေႃးမီးသင်ႇၶႃႇၸဝ်ႈယူႇသဝ်းၼႆႉၵေႃႈ သႃႇသၼႃႇၼႃႇ 2511 မႃးၼႆႉၵေႃႈ မီးသင်ႇၶႃႇရႁၢၼ်းၸဝ်ႈမႃးယူႇ မႃးႁဵတ်းၵၢၼ်ႁဵတ်းၵျွင်း တီႈၵွင်းမူးဢွၼ်တၢင်းၶႃႈၼႃႇ။ တီႈၵွင်းမူးၼႆႉၵေႃႈ မၼ်းတိုၼ်းမီးႁွႆးၵဝ်ႇ ၵွင်းမူးၵဝ်ႇၵဝ်ႇ ၸဝ်ႈၵွၼ်းၸိူင်း ဢွၼ်ႁူဝ်ၼမ်းၼႃႈလုၵ်ႈၼွင်ႉလႄႈ သင်ႇၶႃႇၸဝ်ႈတင်းသဵင်ႈ ဢွၼ်ၵၼ်ႁဵတ်းသၢင်ႈ မီးမႃးသင်ႇၶႃႇၸဝ်ႈ ၸဵမ်မိူဝ်ႈဝၼ်းၼၼ်ႉၶႃႈၶႃႈ။ ဢေႃႈ ဢေႃႈ တေလႆႈဝႃႈ ဢၼ်ထၢတ်ႈဢၼ်ၼၼ်ႉၼႆႉ ပဵၼ်ၵွင်းမူးၵဝ်ႇၵႄႇ ႁႂ်ႈမီးဝႆႉယဝ်ႉ ၼၼ်ႉၶႃႈၼေႃႈ။ တေလႆႈဝႃႈၸိူင်ႉၼၼ်။ ဢေႃႈ တေလႆႈဝႃႈၸိူင်ႉၼၼ်။ ဢေႃႈ ဢေႃႈ ႁၼ်မိူဝ်ႈ တေလႆႈဝႃႈ မိူဝ်ႈၵူၼ်းလူင်ႁဝ်းၶႃႈမႃးၵႃႈၼႆႉ ႁဝ်းၵေႃႈမႃးႁၼ်မႅၼ်ႈၶႃႈၼေႃႈ ၸင်ႇပႆႇမီးၵုမ်းလုမ်းလႃး ႁႂ်ႈၵေႃႈယူႇၵႂႃႇၸိူင်ႉၼၼ်ၶႃႈ။ ဢေႃႈ ၸႂ်ႈ ၸႂ်ႈ။ ဢေႃႈ တီႈတႄႉၵႃႈၼႆႉၼႆႉ မၼ်းပဵၼ်ပႃႇ ၸႃႉ ပဵၼ်ပႃႇ။ ၽၢႆႇတႂ်ႈၵွင်းမူး တေမီးၸွင်ႈၶဝ်ႈဢွၵ်ႇၼႆႉ ပေႃးတၢင်းၼႆႉၵေႃႈ ပဵၼ်တၢင်းတႆးၶႃႈၼႃႇ။ ပဵၼ်လႅၼ်လိၼ်တႆးထႆး ပဵၼ်ပၢင်ၵမ်ႉၵေႃႇ သေလႄႈ ပေႃးပဵၼ်တၢင်းထႆးၼႆႉၵေႃႈ တေပဵၼ်ဝႃႈ လပ်းတႅင်ႇ ဢၼ်တေႃႇၼႃႈၵၼ်ၼႆႉၼႃႇ။ ၶဝ်သမ်ႉဢဝ်ၵဵဝ်ႇၵပ်းလႅၼ်လိၼ်ၼႆႉ ၵဵဝ်ႇၵပ်းၼမ်ႉလႆၵႂႃႇတၢင်းပုၼ်ႉၼႆႉ လႆမႃးတၢင်းၼႆႉ။ ပေႃးမၼ်းလႆမႃးတၢင်းၼႆႉၵေႃႈ ပွင်ႇဝႃႈပဵၼ်လိၼ်ထႆး၊ ပေႃးလႆၵႂႃႇတၢင်းပုၼ်ႉၵေႃႈ ပွင်ႇဝႃႈလိၼ်တႆး မိူဝ်ႈဝၼ်းၼၼ်ႉၼႃႇ။ မိူဝ်ႈဝၼ်းၼၼ်ႉ ၵူၺ်းၵႃႈ ပေႃးႁဝ်းတူၺ်းၼႂ်းၽႅၼ်ႇထီႈၶွင်ဢၼ်ၼႆႉၵေႃႈ လႅၼ်လိၼ်ၵေႃႈ မၼ်းတိုၼ်းၵႂႃႇႁိမ်းႁွမ်းၸိူဝ်းၼႆႉ တႄႇၶဝ်ႈၵႂႃႇတၢင်းၼႂ်းထႅင်ႈဢိတ်းၼိုင်ႈၼႃႇ။ တီႈသဵၼ်ႈတႄႉၵေႃႈ ပဵၼ်ၼၼ်လႄႈ ၸင်ႇဝႃႈ ဝတ်ႉၼႆႉၵေႃႈ မၼ်းယူႇတင်းသွင်ၽၢႆႇ။ ဢေႃႈ ဝတ်ႉၼႆႉ ၼႂ်းၵၢၼ်တီႈဝႃႈယူႇသွင်ၽၢႆႇ ဢၼ်ဝႃႈၼႆႉ ၶွင်မိူဝ်ႈၵူႈပွၵ်ႈၼႆႉ မိူဝ်ႈတိုၵ်ႉမီးသိုၵ်းတႆး ႁိုဝ်ဝႃႈ တိုၵ်ႉမီးၵူၼ်းယူႇၽၢႆႇတၢင်းပုၼ်ႉၼႆႉ ဢမ်ႇလႆႈဝူၼ်ႉဝႃႈ ပဵၼ်ဝတ်ႉ ဝတ်ႉၼႆႉ ယူႇတၢင်းထႆးဢႃႈ ယူႇတၢင်းတႆးဢႃႈၼႆ သဵၼ်ႈမၢႆသင်ႇၶႃႇၸဝ်ႈၼႆႉ တၢင်းထႆးၵေႃႈလႆႈသူင်ႇ တၢင်းမိူင်းတႆးၵေႃႈလႆႈသူင်ႇ။ ဢေႃႈ မၼ်း တၢင်းပုၼ်ႉၶဝ်ဝႃႈပဵၼ်ဝတ်ႉ တၢင်းပုၼ်ႉယူႇတၢင်းၼႆႉ သွင်ၽၢႆႇၼႆႉ မႃးၶိုၼ်ႈၵျွင်းတီႈလဵဝ်ၵၼ်ၵေႃႈလႆႈၼႃႇ။ ဢေႃႈ တင်းသွင်ၽၢႆႇၶႃႈၼေႃႈ။ တင်းသွင်ၽၢႆႇ မႃးၶိုၼ်ႈဝတ်ႉတီႈလဵဝ်ၵၼ်။ ဢေႃႈ မိူဝ်ႈၼၼ်ႉ မိူဝ်ႈပႆႇမီးပျႃႉသၼႃႇၼၼ်ႉၼႃႇ ပီသႃႇသၼႃႇ 2545 ၼေႃႈ ဢွၼ်တၢင်းၼၼ်ႉ ဢမ်ႇလႆႈၸႅၵ်ႇဝတ်ႉၼႆႉဝႃႈ ယူႇတၢင်းထႆးဢႃႈ ယူႇတၢင်းတႆးဢႃႈၼႆ ဝတ်ႉၵေႃႈယူႇလႅၼ်လိၼ်ႁဵတ်းၼၼ်ၼႃႇ။ မၼ်းပဵၼ်ၸိူင်ႉၼၼ်။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဝၢႆးသေမီးပၼ်ႁႃၵၼ်မႃးၼႆ သမ်ႉၸႅၵ်ႇယႅၵ်ႈၸိူင်ႉႁိုဝ်ၶႃႈ ၽွင်းၼၼ်ႉ။ ဢၼ်ၸႅၵ်ႇၵၼ်ၼႆႉ ႁဝ်းဢမ်ႇလႆႈႁပ်ႉႁူႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းယူႇတီႈတၢင်းၸဝ်ႈၼႃႈတီႈ တၢင်းမၢၼ်ႈလႄႈ တၢင်းထႆး မႃးဢုပ်ႇၵၼ်ဝႃႈ ဝတ်ႉၼႆႉ လူဝ်ႇလႆႈပႅင်ႇၼႃႇ ပႅင်ႇၵိုင်ႇၵၼ်ၼၼ်ႉၼႃႇၼႃႇ။ ၵေႃႈၶိုင်ၶိုင်ၼႆ မၢၼ်ႈၶဝ်ၵေႃႈ လႆႈၵႂႃႇတင်း တေမီးသိမ်ႇႁေ မီးႁူင်းႁဵၼ်းပရိယတ်ႉတိသႃႇသၼႃႇ ယူႇတၢင်းၼိူဝ်ၼႆႉၼႃႇ။ ယဝ်ႉၵေႃႈ မီးတီႈၵျွင်းတီႈၼွၼ်း သင်ႇၶၸဝ်ႈ သႃႇမၼေႇၸဝ်ႈၶဝ် ၵျွင်းၸဝ်ႈသြႃႇလူင် ၸဝ်ႈၶူးၶဝ် ယူႇတၢင်းၼိူဝ်ၸိူဝ်းပုၼ်ႉ ၶဝ်ၵေႃႈလႆႈၵႂႃႇၼႆႉၼႃႇ။ တၢင်းထႆးၵေႃႈ လႆႈဝိႁၢၼ်ၼႆႉႁေ လႆႈၵွင်းမူးလူင်ၼႆႉဝႃႈ ပဵၼ်ယူႇတၢင်း ၽၢႆႇတၢင်းထႆး ၵေႃႈမီးၵၢၼ်တူၵ်းလူင်းၵၼ်ၸိူင်ႉၼၼ်။ ဢေႃႈ ဢၼ်ၼႆႉ ဢၼ်မီးပျႃႉသၼႃႇၼႆႉ ၶွင်မိူဝ်ႈ 2545 ၼေႃႈ။ မိူဝ်ႈ 45 ၼႆႉ မီးၵၢၼ်တေလႆႈယိၼ်းၼေႃႈ ၵူႈပွၵ်ႈၵူႈၵေႃႉၼႃႇ။ မိူဝ်ႈပၢင်တိုၵ်းၵႃႈၼႆႉ။ ဢေႃႈ ဢေႃႈၶႃႈ။ ၵူၺ်းၵႃႈ ဝတ်ႉၵႃႈၼႆႉၼႆႉ မိူၼ်တၢင်းၼႆႉ တီႈဝႃႈမီးပၼ်ႁႃၼၼ်ႉၵေႃႈ ၵွပ်ႈပိူဝ်ႈမၼ်းပဵၼ်တႆးဢုပ်ႉပိူင်ႇၽွင်းငမ်းၽၢႆႇတၢင်းၼႆႉၼႃႇ။ ၸဵမ်မိူဝ်ႈပၢၼ်ၸဝ်ႈၵွၼ်းၸိူင်း ပေႃးဝၢႆးၸဝ်ႈၵွၼ်းၸိူင်းလႆႈသဵင်ႈၵၢမ်ႇသုတ်းမုၼ်ၵႂႃႇၵေႃႈ ဢႃႇၼႃႇဢမ်းၼၢတ်ႈၶိုၼ်ႈၵႂႃႇၶိုၼ်ႈတီႈၸဝ်ႈၶုၼ်သႃႇ။ ပေႃးၵႂႃႇၶိုၼ်ႈတီႈၸဝ်ႈၶုၼ်သႃႇ ၵမ်းလိုၼ်းမႃးၼၼ်ႉၵေႃႈ သမ်ႉမီးၵၢၼ်ဝၢင်းၶိူင်ႈၼၼ်ႉၼႃႇၼေႃႈ။ ပေႃးဝၢႆးဝၢင်းၶိူင်ႈၵေႃႈ မၢၼ်ႈၵေႃႈၶဝ်ႈမႃး။ ပေႃးမၢၼ်ႈၶဝ်ႈမႃးလႆႈ 5 ထိုင် 6 ပီၵေႃႈ မီးပျႃႉသၼႃႇၶႃႈၼႃႇ။ ဢေႃႈ။ ပျႃႉသၼႃႇ 2545 တေႃႇပေႃးထိုင်မႃးလဵဝ် ပႆႇမီးလွင်ႈပိုတ်ႇလၢၼ်ႇ ပႆႇမီးလွင်ႈၶဝ်ႈဢွၵ်ႇၵၼ် တႄႉတႄႉဝႃႈဝႃႈ။ ဢေႃႈၶႃႈ။ ၶဝ်ႈဢွၵ်ႇၵေႃႈယၢပ်ႇ။ ဢေႃႈၶႃႈ တေလႆႈဝႃႈ တင်းသွင်ၽင်ႇၼၼ်ႉၶႃႈၼေႃႈ ၽင်ႇထႆးႁေ တင်းမၢၼ်ႈႁေၼႆႉ ၶဝ်မၵ်းမၼ်ႈတီႈလိၼ်ၼႆႉ ပဵၼ်ဢွင်ႈတီႈလိၼ်ၸိူင်ႉႁိုဝ် ၸွင်ႇမၵ်းမၼ်ႈဝႃႈ ပဵၼ်တီႈလိၼ်သႃႇသၼႃႇၶႃႈႁႃႉ။ ပေႃးဝႃႈဢဝ်တၢင်းထႆးတႄႉ တေလႆႈဝႃႈ မၵ်းမၼ်ႈပဵၼ်တီႈလိၼ်သႃႇသၼႃႇယူႇ။ ၵူၺ်းၵႃႈ ပေႃးဢဝ်တၢင်းမၢၼ်ႈဝႃႈတႄႉ တီႈၶဝ်လႆႈၵႂႃႇၼႆႉၼႃႇ ၵေႃႈမၼ်းမီးမုၼ်ၸဝ်ႈၶႃႈၼႃႇ။ ဢေႃႈ ၵေႃႈဢဝ်မႃးႁဵတ်းတပ်ႉၶႃႈၼႃႇ။ ဢဝ်တီႈသိမ်ႇ ဢဝ်တီႈလိၼ်ၵျွင်းၼႆႉၵေႃႈ ပဵၼ်သိုၵ်းမႃးၵုမ်းဝႆႉ တေႃႇထိုင်မိူဝ်ႈလဵဝ် တင်ႈတႄႇ 2545 တေႃႇထိုင်မိူဝ်ႈလဵဝ်။ ဢေႃႈၶႃႈ ဢေႃႈၶႃႈ။ ပေႃးမႃးတူၺ်းၼႂ်းတီႈလိၼ် ၼႂ်းလိၼ်သႃႇသၼႃႇၵၼ်ၼႆၼၼ်ႉၶႃႈၼႃႇ တီႈလိၼ်ဝတ်ႉၽြႃးဝဵင်းဢိၼ်းႁဝ်းၶႃႈၼႆႉ တၢင်းၵႂၢင်ႈမၼ်းတေမီးမွၵ်ႈၵႃႈၶႃႈ ၸဝ်ႈၶူးၶႃႈ။ လမ်း ပေႃးဢဝ်ၼႂ်းပိူင်မႃးၼႆၵေႃႈ ၶိုဝ်းဝႃႈ မၼ်းမီး 20 ရႆႉၼၼ်ႉၼေႃႈ။ ဢေႃႈ 20 ႁႆႉၼေႃႈ။ ၵူၺ်းၵႃႈ ပေႃးဢဝ်ပိူင်တႄႉမၼ်းတႄႉ မၼ်းၵႃႈ ၵူၺ်းၵႃႈ တီႈလိၼ်ၵႃႈၼႆႉၼႆႉ မၼ်းပႆႇမီးဝႃႈတီႈလိၼ်ၼႃႇ ပေႃးလၢတ်ႈတႄႉတႄႉၵေႃႈ ဢေႃႈ ၼႃႇ ဢေႃႈ ပႆႇမီးဝႃႈတီႈလိၼ်ပဵၼ်တၢင်းၵၢၼ် မိူၼ်ၸိူင်ႉၼင်ႇ ဢၼ်ၶဝ်ႁွင်ႉဝႃႈ ၶျၼူတ်ႇတီႈလိၼ် ၶျၼူတ်ႇတီႈလိၼ် ဢၼ်ထႆးၵေႃႈႁဵတ်းဢွၵ်ႇၼႆႉၼႃႇ။ ၵႃႈၼႆႉၼႆႉ မၼ်းယူႇၼႂ်းတိတ်းလႅၼ်လိၼ်ၼႆႉ ပိူၼ်ႈၵေႃႈပၼ် ဢၼ်ၼိုင်ႈၵေႃႈ ယူႇၼႂ်းပိုၼ်ႉတီႈၶွင်တႁၢၼ် ၶူပ်ႉၵုမ်း ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ၵဵဝ်ႇၵပ်းပႃႇမႆႉ တေႃႇထိုင်မိူဝ်ႈလဵဝ်ၼႆႉ ၵျွင်းႁဝ်းၶႃႈ ပႆႇမီး ၶျၼူတ်ႇတီႈလိၼ် ဢမ်ႇၼၼ်ၵေႃႈ ဝႂ်တီႈလိၼ်ၼႆႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ႁဵတ်းသင်လႄႈ ၸိုဝ်ႈသမ်ႉႁွင်ႉဝႃႈ ဝတ်ႉၽြႃးဝဵင်းဢိၼ်းၼႆၶႃႈၼေႃႈ။ ဝတ်ႉၽြႃးဝဵင်းဢိၼ်းၼႆႉ ၵွပ်ႈပိူဝ်ႈဝႃႈ ႁၼ်ထိုင်ဝႃႈ ၵူၼ်းဢၼ်တၢင်ႇၼႆႉၵေႃႈ ပဵၼ်တၢင်းၸင်ႇဝတ်ႉၶဝ် ပဵၼ်ၵူၼ်းတၢင်ႇမႃးၶႃႈၼႃႇ။ ဝႃႈၸင်ႇဝတ်ႉဢၼ်ၼၼ်ႉ မီးမုၼ်ၸဝ်ႈပႃးၼိုင်ႈ ယူႇၼႂ်းဢၼ်ႁဵတ်းၵၢၼ်သႃႇသၼႃႇတီႈ ပဵၼ်ၸွမ်းလူင်ၽေႃႉၸင်ႇဝတ်ႉ မူႇၵူႈပွၵ်ႈၼႃႇ။ တီႈတႄႉမၼ်း ၸိုဝ်ႈဝတ်ႉၼႆႉ မၼ်းမီးလၢႆမဵဝ်း။ ၵမ်ႈၽွင်ႈၵေႃႈဝႃႈ ဝတ်ႉလႅၼ်လိၼ်ၵေႃႈဝႃႈၼႃႇ။ ၵမ်းလိုၼ်းမႃး တၢင်းထႆးၼႆႉ မႃးတင်ႈပဵၼ်တၢင်းၵၢၼ်ၵေႃႈဝႃႈ ဝတ်ႉၽြႃးဝဵင်းဢိၼ်း။ ၶဝ်ၸဝ်ႈမႃးႁၼ်ထိုင်ဝႃႈ ဝတ်ႉၼႆႉ ပေႃးဢဝ်ၼႂ်းဢမ်းၽိူဝ်းဝဵင်းႁႅင်ၼႆႉ ပွင်ႇဝႃႈသုင်တီႈသုတ်း။ ဝတ်ႉၽြႃးဝဵင်းဢိၼ်းၼႆႉ ဝဵင်းဢိၼ်း ဢိၼ်းၼႆႉ မၼ်းပဵၼ်ၽြႃးဢိၼ်းၼၼ်ႉၼႃႇ၊ ပေႃးဢဝ်တၢင်းထႆးၵေႃႈၼႃႇ ဢိၼ်ႇထရၼၼ်ႉၼႃႇ ၼႃႇ။ ပေႃးၶဝ်တႅမ်ႈၼႆႉ တေလႆႈမီး ထ ရေႃး ၵလၼ်းၼႃႇ။ ဝတ်ႉၽြႃးဝဵင်းဢိၼ်း မၼ်းပဵၼ်တီႈယူႇၶွင်ၸဝ်ႈၶုၼ်ဢိၼ်းၼၼ်ႉၼႃႇ ၼႃႇ ၶႂ်ႈဝႃႈဝတ်ႉဝၼ်းသုင် ၽြႃးၵေႃႈ မၼ်းပဵၼ်ၼိူဝ်ၽြႃးၼၼ်ႉၼႃႇ ၼႃႇ ၶဝ်ၶႂ်ႈဝႃႈၼႆ။ ဢေႃႈၶႃႈ ၶႂၢမ်းမၢႆ တီႈပွင်ႇၶွင်ၶဝ်။ ဢေႃႈ ဢေႃႈ ယဝ်ႉၵေႃႈ ပဵၼ်ဝတ်ႉသွင်ၽႅၼ်ႇလိၼ်ၼႆၵေႃႈဝႃႈၶႃႈၼေႃႈ။ ဝတ်ႉသွင်ၽႅၼ်ႇလိၼ်ၼႆႉ ၶိုဝ်းဝႃႈ ဝတ်ႉႁဝ်းၶႃႈယူႇၸွမ်းလႅၼ်လိၼ်ၼႆႉ တၢင်းပုၼ်ႉၵေႃႈ ႁမ်ႉမႃးၶဝ်ႈၵႃႈလႆႈ ၵႃႈၼႆႉၶဝ်ၼႃႇ ၵေႃႈလႄႈပဵၼ်ဝတ်ႉသွင်ၽႅၼ်ႇလိၼ်ၼႃႇ။ ၶႃႈ ၵူၺ်းၵႃႈ ၵမ်းလိုၼ်းမႃး မီးၵၢၼ်ယႅၵ်ႈ ယႅၵ်ႈၵေႃႈ ဢမ်ႇပၼ်ၵႂႃႇတၢင်းပုၼ်ႉၼႆ ႁဝ်းၵေႃႈယူႇတၢင်းၽၢႆႇတၢင်းထႆးၵေႃႈ မၼ်းမီးၶၢဝ်ႇၼင်သိုဝ်ၽိမ်းထႆးရတ်ႉၶဝ်မႃးသမ်ၽၢတ်ႈၸဝ်ႈႁဝ်း မိူဝ်ႈၽွင်းၼၼ်ႉ မၼ်းသမ်ၽၢတ်ႈ ထၢမ်ဝႃႈ ဝတ်ႉၽြႃးဝဵင်းဢိၼ်း ဝတ်ႉၽြႃးဝဵင်းဢိၼ်း ၽြႃးၽိၵ်ႉသု သၢမၼဵၼ်း ပိၼ်ႇထပၢတ်ႇ လိူၼ်လၼိုင်ႈႁူၼ် ဝတ်ႉၽြႃးဝဵင်းဢိၼ်း ဝတ်ႉသွင်ၽႅၼ်ႇလိၼ် မၼ်းဝႃႈၼႆၼႃႇ မၼ်းတႅမ်ႈဝႆႉတီႈထႆးရတ်ႉၼၼ်ႉၼႃႇ။ ၵွပ်ႈၼၼ်လႄႈ ၸဵမ်မိူဝ်ႈၼၼ်ႉၵေႃႈ ၸပ်းမႃးဝႃႈ ဝတ်ႉၽြႃးဝဵင်းဢိၼ်းၼႆႉ ပဵၼ်ဝတ်ႉသွင်ၽႅၼ်ႇလိၼ် ပဵၼ်ၼိုင်ႈၼႂ်းပရထဵတ်ႈ တီႈဝႃႈ ဝတ်ႉသွင်ၽႅၼ်ႇလိၼ် ၵွပ်ႈပိူဝ်ႈဝႃႈ သိမ်ႇ ဢၼ်ထႆးၵေႃႈႁွင်ႉ ဢုပူဝ်းသူတ်ႇၼႆႉၼႃႇ သိမ်ႇသမ်ႉယူႇတၢင်းမိူင်းတႆး ၼႃႇ ၵမ်းၼႆႉ ၵႃႈၼႆႉၼႆႉ ပဵၼ်ဝိႁၢၼ် သမ်ႉယူႇတၢင်းမိူင်းထႆး ၼႃႇ မဵဝ်းမၼ်းတႄႉ သိမ်ႇႁေ တၢင်းဝတ်ႉၼႆႉ တေလႆႈယူႇတီႈလဵဝ် ၵူၺ်းၵႃႈ မၼ်းသမ်ႉယူႇသွင်ၽၢႆႇ သမ်ႉၸိုဝ်ႈသမ်ႉပဵၼ်ဝတ်ႉလဵဝ်ၵၼ် တၢင်းပုၼ်ႉၵေႃႈ တၢင်းတႆး ႁိုဝ်ဝႃႈ တၢင်းမၢၼ်ႈၶဝ်ၵေႃႈ ႁွင်ႉဝႃႈပဵၼ်ဝတ်ႉၽြႃးဝဵင်းဢိၼ်းယူႇ တၢင်းၼႆႉၵေႃႈ ဝတ်ႉၽြႃးဝဵင်းဢိၼ်းၼေႃႈ မၼ်းၵေႃႈလႆႈပဵၼ်ဝတ်ႉသွင်ၽႅၼ်ႇလိၼ်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းပဵၼ်ၸိုဝ်ႈဢၼ်လဵဝ်ၵၼ်ၼႆ သမ်ႉပၢႆႈဢဝ်တင်းသွင်ၽၢႆႇၼၼ်ႉၼႃႇ။ ဢေႃႈ တေလႆႈဝႃႈ ၽၢႆႇၽင်ႇမၢၼ်ႈၵေႃႈ ယွမ်းႁပ်ႉၼၼ်ႉၶႃႈၼေႃႈ ပေႃးဝႃႈ ဝတ်ႉၽြႃးဝဵင်းဢိၼ်း။ ဢေႃႈ ၶဝ်ယွမ်းႁပ်ႉ။ ဢေႃႈ။ ဢေႃႈ ၶဝ်မီးၵႃႈတၢင်ႇၸိုဝ်ႈတၢင်ႇမဵဝ်းဝႃႈ ဝတ်ႉ ဢမ်ႇၸႂ်ႈဝတ်ႉဝႃးမႄႈဢိၼ်း ၶဝ်ၵေႃႈတၢင်ႇႁင်းၵူၺ်း ၶဝ်မၼ်းတေမီးၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢၼ်လွင်ႈဝတ်ႉၾႃႉဝဵင်းဢိၼ်းႁဝ်းၶႃႈၼႆႉ ၸွင်ႇမီးလွင်ႈယႃႉလွင်ႈၵဝ်းမႃးဢေႃႈၶႃႈ ၼႂ်းၵႄႈၵၢင်ဝူင်ႈဝၢင်းၼႆႉၼၼ်ႉၶႃႈၼေႃႈ။ မိူဝ်ႈတႄႇမိူဝ်ႈႁဵတ်းမႃး သၢင်ႈမႃးၸိူဝ်းၼႆႉ ၸွင်ႇမီးပျႃႉသၼႃႇ ၸွင်ႇမီးပၼ်ႁႃၸိူဝ်းၼၼ်ႉၶႃႈ။ ဢမ်ႇလႆႈမီး။ ဢေႃႈ ဢမ်ႇလႆႈမီး။ ၵူၺ်းၵႃႈ ဢၼ်မီးမၼ်းၵေႃႈ မွၵ်ႈဝႃႈ တၢင်းဢၼ်ယူႇၼႂ်းၽင်ႇၶွင်မိူင်းတႆးၼႆႉၵေႃႈ ပိူဝ်ႈၸဝ်ႈၼႃႈတီႈၽၢႆႇလူင်ပွင်ၸိုင်ႈမိူင်းမၢၼ်ႈၼႆႉ ပိူၼ်ႈမႃးယူႇၶႃႈၼေႃႈ။ ၵူၺ်းၵႃႈ ၶဝ်ဢမ်ႇမီးမုၼ်ၸဝ်ႈ ဢဝ်သိုၵ်းမႃးၶုမ်းမႃးယူႇဝႆႉ။ ဢၼ်ၼႆႉ ႁႂ်ႈပေႃးမီးၵၢၼ်မႃးယႃႉမႃးၽဝ်လႆႈၵေႃႈ ဢမ်ႇမီး။ ၵူၺ်းၵႃႈ မီးမႃးဢဝ်ဝတ်ႉႁဵတ်းတပ်ႉၼၼ်ႉၼႃႇ တီႈတႄႉ။ ဢေႃႈ တႄႉၵူၺ်းၵႃႈ ယူႇတၢင်းၽင်ႇၶဝ်ၼႃႇ ဢမ်ႇၸႂ်ႈတၢင်းၽင်ႇမိူင်းတႆး။ ဢေႃႈ ဢေႃႈ တေလႆႈဝႃႈ ပေႃးၽင်ႇတၢင်းပုၼ်ႉၼႆႉ တေလႆႈဝႃႈ ပဵၼ်တပ်ႉလုမ်းလုမ်းဢဝ်ၶႃႈၼေႃႈ။ ၵႃႈလႆႈဝႃႈၼၼ်ၼႃႇ။ ၵႃႈလႆႈဝႃႈၼၼ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈမီးသင်ႇၶႃႇယူႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ၸွင်ႇလႆႈမႄးၵုမ်းလုမ်းလႃးသင်ၽွင်ႈၶႃႈ ဢၼ်ထၢတ်ႈဢၼ်မီးဝႆႉယူႇတေႃႈလဵဝ်ၼႆႉ။ ဢၼ်ပၢၼ်ႁဝ်းၼႆႉၼႃႇ ၵူၺ်းၵႃႈ ၵွင်းမူး ဢၼ်ၼႆႉႁွင်ႉဝႃႈ မႃႇရၸိၼၸေႇတီႇၵွင်းမူး။ တီႈပွင်ႇမၼ်းၵေႃႈ ၵွင်းမူးဢွင်ႇပေႉၶဵၼ် ၼေႃႈ မႃႇရၸိၼၸေႇတီႇ ၸေႇတီႇၶျၼမၢၼ်ႇ ဢၼ်ၼၼ်ႉပဵၼ် ၸဝ်ႈပဝ်ႇလူင်ၵွၼ်းၸိူင်း တင်ႈဝႆႉၸိုဝ်ႈမၼ်း ဢွင်ႇပေႉၶဵၼ် ၼေႃႈ။ ၼႃႇ ၵွပ်ႈပိူဝ်ႈၼၼ်လႄႈ ၵၢၼ်လုမ်းလႃးမၼ်းၼႆႉ မၼ်းမီးယူႇသၢမ်ပွၵ်ႈ ၼႃႇ။ မီးယူႇသၢမ်ပွၵ်ႈ။ ဢၼ်ပွၵ်ႈၸဝ်ႈႁဝ်းမႃးယူႇၼႆႉၵေႃႈ ၵမ်းလိုၼ်းသုတ်းၼႆႉ မီးၵၢၼ်လုမ်းလႃး မိူဝ်ႈပီ 2554 ၼႃႇ ႁဝ်းၶႃႈမီးၵုမ်းလုမ်းလႃး 55 56 ၼႆႉၵေႃႈ ႁဝ်းၶႃႈလူႇတၢၼ်း။ ဢေႃႈၶႃႈ ဢေႃႈ တေလႆႈဝႃႈ ဢၼ်ၸဝ်ႈၶူးၸဝ်ႈသင်ႇၶႃႇႁဝ်း ဢၼ်ၼင်ႈၵျွင်းမႃးၼၼ်ႉၶႃႈၼေႃႈ တေလႆႈဝႃႈ မီးလၢႆသိုပ်ႇဢႃႈၶႃႈၼႆႉ မီးလၢႆပၢၼ်မႃးၶႃႈ။ ဢၼ်ပဵၼ်ၸဝ်ႈၵွၼ်းၵျွင်းၼႆႉ ၸဝ်ႈပဵၼ်ပႃးထီႉႁႃႈ။ ဢေႃႈ ပႃးထီႉႁႃႈ။ ဢေႃႈ ဢေႃႈ တိုၵ်ႉမီးႁႃႈပႃး။ ႁႃႈပႃး။ ဢေႃႈ ပေႃးၼႂ်းပိုၼ်းၼႃႇ။ ဢေႃႈ ဢေႃႈ ၵူၺ်းၵႃႈ ၼႂ်းၵႄႈၵၢင်မၼ်း ဢီႈဢွတ်းၼၼ်ႉၵေႃႈ ၼႃႈလႅပ်ႈတေမီးယူႇၽွင်ႈ။ ဢေႃႈၶႃႈ ဢေႃႈၶႃႈ။ ၵူၺ်းၵႃႈ လႆႈၶဝ်ႈၼႂ်းပိုၼ်း။ ပေႃးဢဝ်တၢင်းၵၢၼ်ၶွင်ထႆးၶဝ် ပေႃးဝႃႈ ၸဝ်ႈၵွၼ်းၵျွင်းဢၼ်ၼႆႉ တီႈဢေႇသုတ်းမၼ်းၵေႃႈ မီးၵၢၼ်ႁၵ်ႉသႃၵၢၼ် ပိူၼ်ႈႁွင်ႉဝႃႈ ဝႂ်တႅင်ႇတင်ႈႁၵ်ႉသႃၵၢၼ်။ ပေႃးဝႃႈ ဢႃႇၼႃႇဢမ်ႇၼၢတ်ႈတဵမ်တူဝ်ၼႆၵေႃႈ လူဝ်ႇလႆႈပဵၼ် ဝႂ်တႅင်ႇတင်ႈပဵၼ်ၸဝ်ႈၵွၼ်းၵျွင်း တေလႆႈၵႂႃႇႁပ်ႉတီႈ ၸဝ်ႈၶၼႃႉၸင်ႇဝတ်ႇၶဝ် တၢင်းၸင်ႇဝတ်ႇပိူၼ်ႈ တၢင်းပိူၼ်ႈႁဵတ်းမႃးပၢၼ်ၼၼ်ႉၼႃႇၼႃႇ။ ဢေႃႈ တေလႆႈၵႂႃႇႁပ်ႉပဵၼ်တၢင်းၵၢၼ်။ ဢၼ်ၼႆႉ ဢၼ်ၵႂႃႇႁပ်ႉပဵၼ်တၢင်းၵၢၼ်ၼႆႉၵေႃႈ တေမီးယူႇႁႃႈပႃး တီႈႁဝ်းဝႃႈၼၼ်ႉၼႃႇ။ ႁဝ်းပဵၼ်ပႃးတီႈႁႃႈ။ ၸဝ်ႈၶူးၶႃႈ သမ်ႉပဵၼ်ၸဝ်ႈတီႈလႂ်သေၵေႃႈ ႁွတ်ႈမႃးၽႅဝ်တီႈဝတ်ႉၾႃႉဝဵင်းဢိၼ်းၼႆႉ ပီလႂ်ၶႃႈၼေႃႈ။ ၸႃႇတိယူႇတီႈၶေႃႇလမ် မိူဝ်ႈၽွင်းမီးလွင်ႈသုၵ်ႉသၵ်ႉၼႂ်းမိူင်းတႆး ဝၢႆးသေ ဢၼ်ၶဝ်ဝႃႈႁိုဝ် ပီငရၢႆးလူင် ၶဝ်ဝႃႈၼၼ်ၼႃႇ ၸႂ်ႈ ၼေႃႈ ၸႂ်ႈ ၼႃႇ ၵေႃႈမီးပျႃႉသၼႃႇ မီးပျႃႉသၼႃႇတီႈၵျွင်းႁဝ်းၶႃႈ ႁဝ်းၶႃႈပိုတ်ႇၵၢၼ်ႁဵၼ်းၵၢၼ်သွၼ်ၸိူင်ႉၼင်ႇၼႆ ႁႄႉၵေႃႈ တင်းၸဝ်ႈၼႃႈတီႈပိူၼ်ႈ ဢဝ်ၸဝ်ႈသြႃႇၼၼ်ႉၵႂႃႇၼၼ်ႉၼႃႇ ၵေႃႈဢမ်ႇမႃးၶိုၼ်းလႄႈ ဢမ်ႇႁူႉတီႈ ၼႂ်းၵၢၼ်ႁဵၼ်းၵၢၼ်သွၼ်ႁဝ်းတီႈၼၼ်ႈၼၼ်ႉၼႆၵေႃႈ ၽႂ်ဝူၼ်ႉၸိူင်ႉႁိုဝ် ၼင်ႇႁိုဝ်ပေႃးတေလွတ်ႈၽေးၽႂ်မၼ်းၼႆၵေႃႈ ၸူဝ်ႈၶၢဝ်းၼၼ်ႉ ႁႂ်ႈငိူင်ႉဝႆႉၼၼ်ႉၼႃႇၼႃႇ။ ႁဝ်းၶႃႈၵေႃႈၶဝ်ႈမႃးၼႂ်းမိူင်းထႆး ပီ 1997 ၶႃႈၼေႃႈ။ 97 ၶဝ်ႈမႃး ပေႃးမႃးယူႇတၢင်းၵဵင်းမႆႇ ယူႇၵႃႈလႂ်ၵေႃႈ မၼ်းၸၢင်ႈႁဵၼ်းလိၵ်ႈၵႃႈလႂ် ပေႃးမိူဝ်ႈၵူႈပွၵ်ႈၼႆႉၼႃႇ ႁဝ်းၶိုၼ်းၶဝ်ႈမႃးၵႃႈၼႆႉၵေႃႈ ပေႃးဝႃႈပိူၼ်ႈႁဵၼ်းလိၵ်ႈ ပေႃးပီသႃႇသၼႃႇၼၼ်ႉ ႁဝ်းၵေႃႈယူႇတၢင်းၵဵင်းမႆႇ 2 ပီ 3 ပီ ၶိုၼ်းၶဝ်ႈမႃးႁဵၼ်းလိၵ်ႈၵႃႈၼႆႉၵေႃႈ 2500 ပီသႃႇသၼႃႇ 2540 ၶဝ်ႈမႃးယူႇၵႃႈၼႆႉ ၶဝ်ႈမႃးပဵၼ်လုၵ်ႈႁဵၼ်း ပဵၼ်မုၼ်ၸၢင်းဢဝ်ၼႃႇ ၶဝ်ႈမႃးပဵၼ်လုၵ်ႈႁဵၼ်း မႃးႁဵၼ်းလိၵ်ႈ ၵမ်းလိုၼ်းမႃးၵေႃႈ ၶိုၼ်းလႅၵ်ႈလၢႆႈပဵၼ်ၶူးသွၼ် ပေႃးဝႃႈပဵၼ်ၶူးသွၼ်ၼေႃႈၵေႃႈ ၵမ်းလိုၼ်းမႃးၵေႃႈ ပိူၼ်ႈသမ်ႉယုၵ်ႉယွင်ႈဝႃႈ ႁႂ်ႈပဵၼ်ၸဝ်ႈၵွၼ်းၵျွင်း ႁဝ်းၵေႃႈ တေႃႇထိုင်မိူဝ်ႈလဵဝ်ၼႆႉၼႃႇ။ ဢေႃႈၶႃႈ ဢၼ်မီးႁႃႈပႃးၼႆႉ ၼႆႉပဵၼ်ၵူၼ်းတႆးလၢႆလၢႆၶႃႈၼေႃႈ။ ဢေႃႈ ယဝ်ႉၵေႃႈ တူင်ႉၼိုင်မႃးဢီႈသင်လၢႆလၢႆၶႃႈၼေႃႈ မိူဝ်ႈၶဝ်ၸဝ်ႈယူႇမႃးၵေႃႈ ႁဵတ်းပဵၼ်တီႈသွၼ်လိၵ်ႈသွၼ်ထမ်းၸိူင်ႉၼႆယူႇၶႃႈ။ ပေႃးၵႃႈၼႆႉၼႆႉ မၼ်းပဵၼ်ႁူင်းႁဵၼ်းပရိယတ်ႉမႃး တင်ႈတႄႇတီႈ ပေႃးတႄႇၵျွင်းမႃးၵေႃႈ ႁိုင်ၼၢၼ်းၵေႃႈ ပဵၼ်ႁူင်းႁဵၼ်းပရိယတ်ႉၼႃႇ။ ဢေႃႈ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၵၢၼ်ႁဵၼ်းၽၢႆႇတၢင်းတႆးတၢင်းမၢၼ်ႈ။ ႁဵၼ်းတၢင်းတႆးတၢင်းမၢၼ်ႈ။ ပေႃးဝႃႈႁဵၼ်းတၢင်းတႆးတၢင်းမၢၼ်ႈၼႆႉ ၵမ်းလိုၼ်းမႃး သဵၼ်ႈတၢင်းမၼ်း တႃႇတေသူင်ႇဢဝ်လုၵ်ႈႁဵၼ်းၼႆႉ ဢမ်ႇၸၢင်ႈသူင်ႇ။ ပေႃးႁဵၼ်းတၢင်းပုၼ်ႉ တၢင်းပုၼ်ႉသမ်ႉယွမ်းႁပ်ႉ ယွမ်းႁပ်ႉၼႂ်းၵၢၼ် ဝႃႈႁဝ်းဢွင်ႇဢီႈသင်မႃး ၼၼ်ႉၼႃႇ။ ႁဵတ်းမႃးၶဝ်တင်းယၢဝ်းၶၢဝ်းႁိုင် ၵူၺ်းၵႃႈ ၵူၼ်းဢၼ်မႃးယူႇၼႆႉ ၸိူင်ႉဝႃႈၼၼ်ၼႃႇ ပေႃးဢွင်ႇၸၼ်ႉၼႆႉၼႆ တေၵႂႃႇမိူဝ်းႁဵၼ်းတီႈပၢင်လူင်ႁႃႉ ၵႂႃႇႁဵၼ်းတီႈမိူင်းမၢၼ်ႈႁႃႉၼႆ ပိူၼ်ႈယွမ်းႁပ်ႉ။ ပေႃးပိူၼ်ႈယွမ်းႁပ်ႉၼႆၵေႃႈ ၵမ်းလိုၼ်းမႃး လႆႈလႅၵ်ႈလၢႆႈၼၼ်ႉၼႃႇ လႅၵ်ႈလၢႆႈမႃးႁဵၼ်းပဵၼ်တၢင်းထႆး။ တီႈႁဵတ်းပဵၼ်ႁူင်းႁဵၼ်းၼႆႉၵေႃႈ ႁူင်းႁဵၼ်းပရိယတ်ႉၼႆႉၼႆၵေႃႈ ပိူဝ်ႈမူႇၵူႈပွၵ်ႈ မၼ်းတုၵ်ႉ ၵူၼ်းဢၼ်တီႈပၢႆႈၶဝ်ႈမႃးၼမ် မၼ်းတုၵ်ႉ။ ၵူၺ်းၵႃႈ ၸဝ်ႈပေႃႈလူင်ၵွၼ်းၸိူင်းၼႆႉ ၵေႃႈပဵၼ်ၽူႈၼပ်ႉထိုဝ်ၼႂ်းပုတ်ႉထသႃႇသၼႃႇ တႄႉတႄႉဝႃႈဝႃႈသေလႄႈ မၼ်းၸဝ်ႈႁပ်ႉမူတ်းႁူႉလူး။ လွင်ႈၵိၼ်ယမ်ႉ ယူႇတီႈၸဝ်ႈ၊ လွင်ႈၵႃႈၸွႆႈထႅမ် လွင်ႈၵၢၼ်ႁဵၼ်းၵၢၼ်သွၼ် ဢၼ်ၼၼ်ႉဝႃႈ ၶိူင်ႈၵႅမ်ၵၢၼ်ႁဵၼ်းၵၢၼ်သွၼ်ၼၼ်ႉၼႃႇ ယူႇတီႈႁူဝ်ပဝ်ႈလူင်။ ၵၢၼ်ငိုၼ်းလိူၼ်ၶူးၶဝ်တင်းမူတ်းၼႆႉ ယူႇတီႈႁူဝ်ပဝ်ႈလူင် ယူႇတီႈမုၵ်ႉၸုမ်းဢႃႇၼႃႇ။ ၵေႃႈႁိူဝ်ႈႁိူင်း မိူဝ်ႈပၢၼ်ၼၼ်ႉလႄႈ သင်ႇၶႃႇၸဝ်ႈ 200 ပၢႆ ဢၼ်မႃးယုပ်ႈယွမ်းတႄႉတႄႉၵေႃႈ မၼ်းမီးဝၢႆးသေ ဝၢင်းၵွင်ႈၵၢင်ႇၼၼ်ႉၼႃႇ။ ပေႃးဝၢင်းဢဝ်ၵေႃႈ ဝတ်ႉၼႆႉ မိူၼ်ၸိူင်ႉတေႁၢမ်းၼႃႇ မိူၼ်ၸိူင်ႉတေႁၢမ်း။ ပေႃးဝႃႈတေႁၢမ်းၸိူင်ႉၼၼ်ၼႃႇၼႆ ၸဝ်ႈၶူးလူင်တိုၵ်ႉမီးၶႃႈၼႃႇ။ ၸဝ်ႈၶူးမႁႃႇၸေႃးတိၵ မိူဝ်ႈလဵဝ်ၼႆႉပဵၼ်ၽြႃးၶူးသီၵလၼထႃႇတႃႇၼႆႉ မၼ်းၸဝ်ႈၶိုၼ်းမႃးပိုတ်ႇႁူင်းႁဵၼ်းၵၼ်ၼႆႉ မိူဝ်ႈပီ 2540 40 ၼႆႉ မႃးပိုတ်ႇႁူင်းႁဵၼ်း မႃးတင်ႈၵေႃႇမတီႇသေလႄႈ ပိုတ်ႇႁူင်းႁဵၼ်း ႁူင်းႁဵၼ်းသၢမ်တီႈ။ ၼိုင်ႈ ႁူင်းႁဵၼ်းဝတ်ႉၾႃႉဝိႁဵၼ်း၊ သွင်ၼႆႉ ႁူင်းႁဵၼ်းဝၢၼ်ႈလၵ်းတႅမ်ႇ ဢၼ်ၵေႃႈႁွင်ႉဝႃႈ ႁူင်းႁဵၼ်းၶူးၸၢင်ႉ ဢၼ်ၼၼ်ႉၼႃႇ။ သၢမ်ၼႆႉ ဢဝ်လုၵ်ႈဢွၼ်ႇ รับเลี้ยงเด็ก ဢၼ်ၶဝ်ၼၼ်ႉၼႃႇ ႁပ်ႉလဵင်ႉလုၵ်ႈဢွၼ်ႇလဵၵ်ႉ ဢၼ်တီႈပႆႇၵႂႃႇၶဝ်ႈလႆႈၼႂ်းႁူင်းႁဵၼ်း ဢမ်ႇၼၼ်ၵေႃႈ ပႆႇဢၼ်တီႈလႃႉလႃႉဝၢၼ်ႈၶဝ် မီးႁူင်းႁဵၼ်းၵေႃႈ ႁပ်ႉၼၼ်ႉၼႃႇ ႁပ်ႉဝႆႉၵႃႈၼႆႉ။ ဢၼ်ႁဵတ်းဢဝ်သၢမ်ႁူင်းႁဵၼ်းၼႆႉတႄႉ ပိူဝ်ႈတႃႇၸွႆႈလိူဝ် ၸွႆႈလိူဝ်လုၵ်ႈဢွၼ်ႇတုၵ်ႉၶ တီႈမီးယူႇၸွမ်းလႅၼ်လိၼ်။ ၶႃႈ ၶႃႈ။ ဢေႃႈၶႃႈ ၼႂ်းဝတ်ႉ ၼႂ်းဝၢင်းၵျွင်းဝိၼ်းႁဝ်းၶႃႈၼႆႉၼႆႉ တေမီးၵျွင်းသင်လၢႆလၢႆၶႃႈၼေႃႈ။ မိူဝ်ႈလဵဝ်ၼႆႉ ႁၼ်ဝႆႉမီးပဵၼ်လၢႆလင်ဝႆႉၼႆ တေပဵၼ်ၵွင်ႈတီႈယၢင်ႇသင်လၢႆလၢႆၶႃႈ။ ဢၼ်ၵဝ်ႇၵႄႇၵေႃႈ တေပဵၼ်ၵွင်းမူးၼႃႇ။ ၵျွင်းၼႆႉၵေႃႈ ႁဝ်းပႆႇမႃး ဢၼ်ၼႆႉ ပိူၼ်ႈလူႇ ပိူၼ်ႈသၢင်ႈမႃး 2535 ၵျွင်းလင်ၼႆႉၼႃႇ။ သွင်ဢၼ်ၼႆႉ တေဝႃႈလင် တေဝႃႈပဵၼ်ဢွၼ်တၢင်း။ ၵူၺ်းၵႃႈ ၵျွင်းလင်ၼႆႉၵေႃႈ ပဵၼ်လင်ထီႉသၢမ် ၼႂ်းပိုၼ်းၶႃႈၼႃႇ။ လင်ထီႉၼိုင်ႈၼႆႉ တေပဵၼ်ၵျွင်းၶႃး ၵျွင်းမႆႉ မုင်းၶႃး။ လင်ထီႉသွင်ၼႆႉၵေႃႈ ပဵၼ်ၵျွင်းမႆႉ ၵူၺ်းၵႃႈ မုင်းလဵၵ်း။ လင်ထီႉသၢမ်ၵေႃႈ ပဵၼ်လင်ၼႆႉ။ ဢေႃႈ ၵမ်းၼႆႉ ဢၼ်မီးႁေႃၸဝ်ႈၼရေးသူၼ် မၼ်းပဵၼ်ပၢၼ်ၸဝ်ႈမႃးႁဵတ်းဝႆႉ။ ႁဝ်းဝူၼ်ႉဝႃႈ ၼရေးသူၼ်ၼႆႉ တႆးၵေႃႈၼပ်ႉထိုဝ် ၵူၼ်းထႆးၵေႃႈၼပ်ႉထိုဝ်။ ၸဝ်ႈတႃႇၼ ပိူၼ်ႈႁၢမ်ႈဝႃႈ ပေႃးၼရေးသူၼ်မႃးတႄႉ ပေႃးမီးႁၢင်ႈၼရေးသူၼ်မႃးယူႇဝႆႉၵႃႈၼႆႉတႄႉ ဝတ်ႉၵေႃႈတေႁိူဝ်ႈႁိူင်း မၼ်းဝႃႈၸိူင်ႉၼၼ် မၼ်းၵေႃႈမႃးလူႇ ႁဝ်းၵေႃႈႁပ်ႉ ႁပ်ႉၵေႃႈသၢင်ႈႁေႃ။ ၵမ်းၼႆႉ ႁေႃၸဝ်ႈၾႃႉ ႁေႃၸဝ်ႈၾႃႉၼႆႉ မိူဝ်ႈပၢၼ်ၸဝ်ႈၶူးသီႇရိ မၼ်းၸဝ်ႈၼႆႉ သူၼ်ၸႂ်လွင်ႈၵဵဝ်ႇၵပ်းပိုၼ်း၊ မၼ်းၸဝ်ႈမိူဝ်းၵဵပ်းပိုၼ်းမႃး။ မိူဝ်ႈၽွင်းၼၼ်ႉတႄႉ တႃႇတေၵဵပ်းပိုၼ်းၼႆႉၵေႃႈ လႆႈဝႃႈယၢပ်ႇၼႃႇ။ ၶဝ်ႈမိူဝ်းၼႂ်းမိူင်းတႆး ယင်းၵေႃႈ ၵႂႃႇႁႃပိုၼ်းၼႆႉ ၵဵပ်းပိုၼ်းၸဝ်ႈၾႃႉၶဝ်။ မူႇၵူႈပွၵ်ႈၼႆႉ ပေႃးႁႃၼႂ်းဢိၼ်ႇထိူဝ်ႇၼႅတ်ႉၼႆႉ ယင်းပႆႇပေႃးၶႅၼ်းပိုၼ်းၸဝ်ႈၾႃႉၶႃႈႁိုဝ် ပိူၼ်ႈပႆႇပေႃးသူၼ်ၸႂ်ၼႃႇ။ ပူၼ်ႉမႃး 10 ၵႂႃႇပီၼႆႉ ၵူၺ်းၵႃႈ မၼ်းၸဝ်ႈၶတ်းၸႂ်ႁႃမႃး။ ပေႃးႁႃမႃး ဢဝ်မႃးဝႆႉၼႂ်းသႃလႃး ဝႆႉၼႂ်းၸရွပ်ႈၼႃႇ။ ၵူၺ်းၵႃႈ ပႆႇၶႅမ်ႉလႅပ်ႈဢွင်ႈတီႈငႆႈ ၶိုၼ်းၵႂႃႇဝႆႉၽၢႆႇတၢင်းပုၼ်ႉ ႁဵတ်းႁေႃငႆႈလူႇ မိူဝ်ႈလူႇၵွင်းမူးၼႆႉ ဢၼ်မႄးၵုမ်းလုမ်းလႃး ပွၵ်ႈထီႉသၢမ် ဢၼ်ဝႃႈၼႆႉၼႃႇ တၢင်းႁေႃၸဝ်ႈၾႃႉ။ ဢၼ်ၼႆႉၵေႃႈ ၸဝ်ႈတႃႇၼၵေႃႈ ပဵၼ်ပီႈတႃႇဢူးၶဝ် ၼၢင်းၼူၼ်းၶဝ်ၼႃႇ။ လႄႈ မီးတၵႃႇၸဝ်ႈတႃႇၼ ၶဝ်ၵေႃႈပဵၼ်ၵူၼ်းၵပ်းသိုပ်ႇမႃး တၵႃႇၸဝ်ႈတႃႇၼ တႄႉတႄႉၵေႃႈ ပဵၼ်ၵူၼ်းထႆး ၵေႃႈမႃးသၢင်ႈႁေ ၵမ်းၼၼ်ႉ တၢင်းၼိူဝ်ၸိူဝ်းၼႆႉၵေႃႈ ႁဝ်းၵေႃႈၶိုၼ်းမႄးၵုမ်းလုမ်းလႃး မိူၼ်ၸိူင်ႉမူႇၵူႈပွၵ်ႈၼႆႉ ပဵၼ်ႁူင်းယႃသင်ႇၶႃႇၸဝ်ႈ မီးတၢင်းၼိူဝ်ၼႆႉၼႃႇ။ မၼ်းၵေႃႈၵွႆၵႂႃႇမူတ်းဢေႃႈ ၶိုၼ်းမႄးလုမ်းလႃး ႁႂ်ႈယူႇလႆႈ။ ႁမ်ႉၶိုၼ်းၵႂႃႇသၢင်ႈဢဝ်ၽြႃးလူင် ၽြႃးလူင် ႁဵတ်းသင်လႄႈ ႁဝ်းၶႂ်ႈသၢင်ႈၸိူင်ႉၼၼ် ႁဝ်းႁၼ်ထိုင်ဝႃႈ မိူၼ်ၸိူင်ႉတီႈတၵႃႇၵေႃႈ ႁၼ်မိူဝ်ႈလဵဝ်ၼႆႉၼႃႇ တေမီးလူတ်ႉမႃးလႄႇ လူတ်ႉမႃးလႄႇ မႃးၵဵပ်းပိုၼ်း ၵမ်ႈၽွင်ႈၵေႃႈပဵၼ်ၸဝ်ႈၼႃႈတီႈ ၵမ်ႈၽွင်ႈၵေႃႈပဵၼ်ၽၢႆႇၶၢဝ်ႇ ၵေႃႈဝတ်ႉႁဝ်းမၼ်းၵိုၵ်းပိုၼ်းယူႇယဝ်ႉ ႁဝ်းၵေႃႈၶတ်းၸႂ်ႁႂ်ႈမၼ်း ဢမ်ႇၶႅမ်ႉလိူဝ်ပိူၼ်ႈၼႆၵေႃႈ ယႃႇပေႁႂ်ႈလႆႈဢၢႆပိူၼ်ႈၼႃႇ။ ၸဝ်ႈ ၶတ်းၸႂ်ၵေႃႇသၢင်ႈ ၶတ်းၸႂ်ႁဵတ်း တင်းတီႈမီးပျႃႉသၼႃႇ မီးပၼ်ႁႃယူႇယဝ်ႉ ၵူၺ်းၵႃႈ ပၼ်ႁႃၼႃႇ ႁဝ်းမီးၼၼ်ႉ ပၼ်ႁႃဢၼ်ဝႃႈၼႆႉ လွင်ႈၵၢၼ်ႁဵၼ်းၵၢၼ်သွၼ် ၵၢၼ်ႁပ်ႉဢဝ်လုၵ်ႈဢွၼ်ႇ ၵၢၼ်လူလွမ်တူၺ်းလုၵ်ႈဢွၼ်ႇ ၵႃႈၸႂ်ႉၸၢႆႇၵဵဝ်ႇၵပ်းလုၵ်ႈဢွၼ်ႇ ၼွၵ်ႈသေၼႆႉ ႁဝ်းသမ်ႉလူဝ်ႇလႆႈႁႃ ႁႂ်ႈပေႃး ၸၢင်ႈမႄးၵုမ်းၵၢၼ် မႄးၵုမ်းလုမ်းလႃး ဢၼ်ပဵၼ်ဝတ်ႉဝႃးႁဝ်း ႁႂ်ႈပေႃးႁိူဝ်ႈပိူင်သႂ်ၼႆၵေႃႈ ၶတ်းၸႂ် ၵႂႃႇသၢင်ႈၽြႃးလူင် ၵႂႃႇႁႃၸဝ်ႈတႃႇၼတၵႃႇ ပိူၼ်ႈမႃးၸွႆႈမႃးထႅမ် ၸိူဝ်းၼႆႉၼႆၵေႃႈ ၸဝ်ႈၵေႃႈႁဵတ်းမႃး ၶဝ်ႈတင်း 10 ပီပၢႆၼႃႇ ပီ 2546 ႁၵ်ႉသႃၵၢၼ်ၼႃႇ ႁၵ်ႉသႃၵၢၼ် ပေႃးဝၢႆးမႃးၼၼ်ႉၵေႃႈ ၸင်ႇၵွႆႈလႆႈပဵၼ်ၸဝ်ႈၵွၼ်းၵျွင်း ၵူၺ်းၵႃႈ တင်ႈတႄႇႁၵ်ႉသႃၵၢၼ်မႃးၵေႃႈ ၶတ်းၸႂ်ႁႂ်ႈမၼ်းပေႃးပဵၼ်တီႈဢွင်ႈတီႈပိူၼ်ႈမႃးလဵပ်ႈႁဵၼ်းၼႃႇ လဵပ်ႈႁဵၼ်း လဵပ်ႈႁဵၼ်းပိုၼ်းတႆးႁႃႉ လဵပ်ႈႁဵၼ်းလွင်ႈၵဵဝ်ႇၵပ်းလႅၼ်လိၼ်ႁႃႉ ၵဵဝ်ႇၵပ်းပိုၼ်းတႆးႁႃႉၼႆႉ ဢမ်ႇၸႂ်ႈဝႃႈလၢတ်ႈလၢႆလၢႆ ႁႂ်ႈမၼ်းမီးပႃးႁၢင်ႈမၼ်းၽွင်ႈၼႃႇ ပေႃးပိူၼ်ႈမႃးၵေႃႈ။ ဢေႃႈၶႃႈ ဢေႃႈ ၸဝ်ႈၶူးၶႃႈ ဢၼ်တီႈဝတ်ႉဝဵင်းဢိၼ်းႁဝ်းၶႃႈၼႆႉ မၼ်းဝတ်ႉတီႈထၢတ်ႈၼႆႉၶႃႈၼေႃႈ မီးလွင်ႈလၢၵ်ႇလၢႆးၸိူင်ႉႁိုဝ်ၽွင်ႈၶႃႈ။ ပၢၼ်ႁဝ်းၶႃႈၼႆႉမီး ၵူၺ်းၵႃႈ ပၢၼ်ၵူႈပွၵ်ႈ ၽူႈၶဝ်တေမီးႁၢင်ႈဝႃႈ မၼ်းယၢမ်ႈဢွၵ်ႇထၢတ်ႈ ၶဝ်ဝႃႈၼႆၼႃႇ။ ၶဝ်ၵေႃႈမီးႁၢင်ႈဝႆႉယူႇ။ ၵွင်းမူးၼႆႉ မၼ်းတေမီးႁၢင်ႈ ပဵၼ်ၶၢဝ်ၶၢဝ် တင်ႈၶိုၼ်ႈမႃးသုင်သုင်ၼႃႇ ၶဝ်တေထၢႆႇဝႆႉ။ ၵူၺ်းဢၼ်ၼၼ်ႉ မိူဝ်ႈပၢၼ်ၼၼ်ႉ ႁဝ်းယင်းပႆႇမႃးၼႃႇ။ ၶဝ်ၵေႃႈဝႃႈ မၼ်းဢွၵ်ႇမိူဝ်ႈလိူၼ်သီႇမူၼ်း ၶဝ်ဝႃႈၼႆ။ ၵူၼ်းထၢႆႇၼၼ်ႉ ပဵၼ်ၾရင်ႇမႃးထၢႆႇဝႆႉၵွၼ်ႇ ၶဝ်ဝႃႈတႄႉ ၶဝ်ၵေႃႈလၢတ်ႈၸိုဝ်ႈဝႃႈပဵၼ်ၽႂ် ၶဝ်ယၢမ်ႈဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ ၵွင်းမူးၵႃႈၼႆႉၼႆႉ ၽၢႆႇတၢင်းၼႂ်း ဢၼ်မိူဝ်ႈမႄးၵုမ်းလုမ်းလႃး ပွၵ်ႈသွင်ၸိူဝ်းၼၼ်ႉ ၶဝ်တေမီးၵၢၼ် ဢဝ်ၽြႃးၵဝ်ႇၵႄႇၸိူဝ်းၼႆႉၶႃႈၼႃႇ။ ၸဝ်ႈပေႃႈလူင်ၵွၼ်းၸိူင်းၼႆႉၵေႃႈ ပိူဝ်ႈမၼ်းၵဵဝ်ႇၵပ်း မၼ်း ၸေႇတၼႃႇ သတ်ႉထႃႇ ယႂ်ႇၼမ်ၼိူဝ် ၼႂ်းသႃႇသၼႃႇ ၵႂၢမ်းသွၼ်ပုတ်ႉထၸဝ်ႈ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈၽွင်းၼၼ်ႉ ပိူၼ်ႈတေဢဝ်ၽြႃးမႃးတၢင်းၼွၵ်ႈၼႆႉ မႃးႁႃၶၢႆ ၸိူဝ်းၼႆႉၼႃႇ မၼ်းၸဝ်ႈတေသိုဝ်ႉဝႆႉၼႃႇ တေပုၵ်ႈၸေႃႇဝႆႉ။ ပေႃးပုၵ်ႈၸေႃႇဝႆႉ ယွၼ်ႉၵေႃႈ မိူဝ်ႈၽွင်းၶဝ်မႄးပွၵ်ႈၵမ်းသွင်ၼၼ်ႉ ၶဝ်တေဢဝ်မႃးသႂ်ႇၼၼ်ႉလႄႈ သႂ်ႇၼႂ်းၵွင်းမူးၼႆႉ ၽြႃးၼႆႉ လႆႈယိၼ်းဝႃႈ တၢင်ႇၵႃးမႃးၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၸဝ်ႈသိုဝ်ႉဝႆႉ သိုဝ်ႉဝႆႉႁေ ပေႃးဢၼ်ပိူၼ်ႈၵႂႃႇလၵ်ႉမႃးၸိူဝ်းၼႆႉၵေႃႈ ဢၢတ်ႇတေသိမ်းဝႆႉၼၼ်ႉၼႃႇ သိမ်းဝႆႉ။ ယွၼ်ႉၵေႃႈ ၽြႃးၵဝ်ႇ ၽြႃးၵႄႇ ၼႂ်းမိူင်းတႆးၼႆႉ ယွၼ်ႉၵေႃႈ လႆႈတၢင်ႇလူတ်ႉလႆႈမႃးသႂ်ႇၼႂ်းၵွင်းမူးၼႆႉၼႃႇ။ တေမႅၼ်ႈပီလႂ်ၶႃႈၼႃႇ ၸဝ်ႈၶုၼ်ၼေႃႈ။ ဢၼ်ၼႆႉ ႁဝ်းတေလႆႈမီးမၵ်းမၼ်ႈ ၵူၺ်းၵႃႈ ၶဝ်မီးၵူၼ်းႁူႉယူႇဝႃႈ ပီလႂ် တူၺ်းဢဝ်ၼႂ်းပိုၼ်းၼိုင်ႈၵေႃႈလႆႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ တီႈဝတ်ႉႁဝ်းၶႃႈၼႆႉၼႆႉ ၸွင်ႇမီးႁဵတ်းပွႆးႁဵတ်းလၢမ်းၸိူင်ႉၼႆ ၸွင်ႇမီးၶႃႈ။ ပွႆးယႂ်ႇလၢမ်းလူင်ၼႆႉ ႁဝ်းၶႃႈမီး။ ဢၼ်ၼိုင်ႈၵေႃႈ မွၵ်ႈမၢင်ပွၵ်ႈၼႆႉ ဢမ်ႇၸၢင်ႈၵႂႃႇႁဵတ်းၵႃႈလႂ် ပွႆးပီမႂ်ႇ ပိူၼ်ႈႁပ်ႉႁဵတ်းလႆႈၵႃႈလႂ်ၼႆၵေႃႈ ႁဝ်းၵေႃႈမႃးႁဵတ်း တေႃႇတေႃႇတၢၼ်ႇတၢၼ်ႇ။ ႁဝ်းပေႃးႁဵတ်းပွႆးသင်လွင်း ဢီႈသင်ဢီႈသင်ၼႆႉ ၸဵမ်မိူဝ်ႈဝၢႆးသေ မီးပျႃႉသၼႃႇမႃးၼႆႉ ႁဝ်းၵေႃႈဢမ်ႇႁဵတ်း။ ႁဵတ်းသင်လႄႈဢမ်ႇႁဵတ်းၵေႃႈ ပေႃးဝႃႈမၼ်းၸမ်လႅၼ်လိၼ်ၶႃႈၼႃႇ၊ မၼ်းၸမ်လႅၼ်လိၼ်။ ပေႃးၵူၼ်းမႃးၼမ်မႃးၵေႃႈ ဢၼ်ၼိုင်ႈၵေႃႈ ဝတ်ႉႁဝ်းၶႃႈ မၼ်းယူႇၸွမ်းလွႆ မၼ်းဢမ်ႇၸၢင်ႈၵႂႃႇႁဵတ်းပွႆးတႄႉတႄႉဝႃႈဝႃႈ။ ဢၼ်လီမၼ်း ႁဵတ်းၵၢၼ်ပရိယတ်ႉပฏิပတ်ႉၵူၺ်းၼႃႇ။ ပဵၼ်သထၢၼ်ဢွင်ႈတီႈမႃးလဵပ်ႈႁဵၼ်းၼႆႉ မႃးလႄႇမွၵ်ႈၼၼ်ႉၵူၺ်း။ ပေႃးတေႁဵတ်းပွႆးႁဵတ်းလၢမ်းပၢၼ်မိူဝ်ႈလဵဝ်ၼႆႉ လူဝ်ႇမီးဢွင်ႈတီႈမၼ်းၶႅမ်ႉလႅပ်ႈ တီႈၸွတ်ႇလူတ်ႉဝႃႈ တီႈႁဵတ်းပၢင်ပွႆးဝႃႈ တီႈၶၢႆၶူဝ်းၶွင်ၼႆႉ ပေႃးဝတ်ႉႁဝ်းၼႆႉ မၼ်းၸၢင်ႈႁဵတ်းယႂ်ႇ ပေႃးႁဵတ်းၵေႃႈ လဵၵ်ႉလဵၵ်ႉၼွႆႉၼွႆႉ မၼ်းၵေႃႈတေမီးပွႆးယူႇၽွင်ႈ မၢင်ပီၵေႃႈမီးယူႇၽွင်ႈ။ ၶႃႈ ၶႃႈ။ ပေႃးဝၼ်းယႂ်ႇဝၼ်းလူင် မိူၼ်ၸိူင်ႉဝၼ်းသိၼ်ၶဝ်ၸိူဝ်းၼႆႉ လူဝ်ႇၸွင်ႇမီး ပူႇသိၼ်ၼၢႆးသိၼ်ၶဝ်မႃးဢဝ်သိၼ်။ ဢၼ်ၼႆႉ ပေႃးၼႂ်းဝႃႇတႄႉ မွၵ်ႈ 140 150 ၼႆႉ ၶဝ်ၵေႃႈမႃးၵျၢင်ႉၵုမ်ႇတြႃး မႃးၼွၼ်းၵျွင်းၼႃႇ။ ဢေႃႈ ၵေႃႈမီးယူႇၵူႈပီ မီးယူႇၵူႈသိၼ် ပေႃးၼႂ်းဝႃႇၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မိူဝ်ႈလဵဝ်ၶႃႈလူး ၸဝ်ႈၶူးၶႃႈ ဢၼ်ၸဝ်ႈသၢင်ႇႁေ တင်းၸိုင်ႈၸဝ်ႈၶူးၶဝ် တေမီးလၢႆပႃးၶႃႈၼႆ တင်းၸဝ်ႈသၢင်ႇၶဝ်ႁေ။ ၸဝ်ႈသၢင်ႇမီး 44 ၸၢင်ႈမီးႁူၵ်းပႃး။ ဢေႃႈ ဢေႃႈၶႃႈ ၸဝ်ႈသၢင်ႇၶဝ်ၸိူဝ်းၼႆႉ မိူဝ်ႈလဵဝ် ႁႂ်ႈသွၼ် မီးၸၼ်ႉလႂ် ထိုင်ၸၼ်ႉလႂ်ၶႃႈ။ ႁဝ်းၶႃႈတေ ဢၼ်ဢဝ်တဵမ်တဵမ်ၵေႃႈ တေပဵၼ်ၽၢႆႇထႆးၼေႃႈ။ ၵွပ်ႈပိူဝ်ႈဝတ်ႉၼႆႉ မၼ်းယူႇၽၢႆႇတၢင်းထႆး။ ၵူၺ်းၵႃႈ ႁဝ်းတေမီးသွၼ်မိူၼ်ၵၼ် ၵူၺ်းၵႃႈ မိူၼ်ၸိူင်ႉလိၵ်ႈတႆး လိၵ်ႈတႆးဝႃႈ ပိုၼ်းဝႃႈၼႃႇ။ ယဝ်ႉၵေႃႈ ၽၢႆႇတၢင်းထႆးၵေႃႈ တင်ႈတႄႇ တႄႇဢဝ် ၵေႃႉၵႆႇ ၶေႃၶႆႇၵႂႃႇၼၼ်ႉၼႃႇ တၢင်းဢင်းၵိတ်ႉဢေႃႈ။ ၵမ်းၼႆႉ ဢၼ်မီးၸၼ်ႉဢၼ်ဝႃႈၼၼ်ႉၼႃႇ တေပဵၼ်တၢင်းထမ်ႇမၼေႃႈ။ ထမ်ႇမၵေႃႈ ပဵၼ်ၸိူင်ႉ ၼၵ်ႉထမ်း တြီး ထူဝ်း ဢဵၵ်ႇ ၽၢႆႇပႃႇလိႁေ ပိုၼ်ႉထၢၼ်ၶွင်ပႃႇလိ။ ပေႃးယဝ်ႉၼၼ်ႉၵေႃႈ ၽၢႆႇတၢင်းလေႃးၵီႇ ၽၢႆႇတၢင်းလူၵ်ႈ ဢၼ်ၶဝ်ဝႃႈၼႆႉၼႃႇ ဢၼ်ပိူၼ်ႈႁဵၼ်းၼႂ်းတၢင်းႁူင်းႁဵၼ်းၼႆႉၵေႃႈ ၸဝ်ႈသၢင်ႇၸဝ်ႈၸၢင်းႁဝ်း ၸိူဝ်းဢၼ်သူၼ်ၸႂ်လႄႈ ၶဝ်ႈၸႂ်ၵဵဝ်ႇၵပ်းၵၢၼ်ႁဵၼ်းၼႆႉ ၶဝ်တေၶိုၼ်းၵႂႃႇႁဵၼ်းၽၢႆႇ ၵစၼ ၼၼ်ႉၼႃႇ။ ၵႂႃႇႁဵၼ်းၵႃႈ ၵစၼ ၼႆႉ ပိူဝ်ႈဢီႈသင်လႃႇ ပိူဝ်ႈတႃႇႁႂ်ႈမၼ်းလႆႈ ဝုတ်ႉၵၢၼ်သိုၵ်းသႃ ႁႂ်ႈလႆႈဝႂ်ဢွင်ႇလိၵ်ႈ ၽၢႆႇတၢင်းၵူၼ်းႁိူၼ်းၼၼ်ႉ။ ပေႃးႁဝ်းဢမ်ႇမီးဝႂ်တူဝ်ၼႆႉ တႃႇႁဝ်းတေၵႂႃႇၶိုၼ်ႈၸၼ်ႉၸွမ်ၼႆႉ တီႈဢေႇသုတ်းၵေႃႈ လူဝ်ႇလႆႈမီး ဝုတ်ႉ မေႃး 6 ၸႃႉ ဝႂ်ဢွင်ႇ မေႃး 6။ ပေႃးႁဝ်းမီးဝႂ်ဢွင်ႇ မေႃး 6 ၼႃႇ ႁဝ်းၵေႃႈမီးတိုဝ်ႉတၢင်းတႃႇတေလႆႈ ၵႂႃႇၶဝ်ႈႁဵၼ်း မႁႃလႆးၼၼ်ႉၼႃႇ။ ၵမ်းၼႆႉ ပေႃးဢၼ်သူၼ်ၸႂ်တၢင်းၼႆႉၼႆႉ ဢၼ်ႁဝ်းသူင်ႇႁဵၼ်းၼႆႉ ၵမ်ႈပႃႈၼမ်ၵေႃႈ တေၶဝ်ႈတၢင်းထမ်း။ တၢင်းထမ်းၼႆႉ ပိူၼ်ႈၸင်ႇသူင်ႇၵႂႃႇ ၵဵင်းမႆႇႁႃႉ ၵုင်းထဵပ်ႈႁႃႉ ဢၼ်ပိူၼ်ႈပဵၼ်ႁူင်းႁဵၼ်းပရိယတ်ႉ ၽၢႆႇတၢင်းပႃႇလိ ၶဝ်တေႁဵၼ်းၵႂႃႇတၢင်းၼၼ်ႉၼႆႉ ပေႃးၶဝ်မီးၸၼ်ႉသုင်မႃး ၶဝ်ၸဝ်ႈတေလႅၵ်ႈလၢႆႈၶိုၼ်ႈၵႂႃႇႁဵၼ်းတၢင်းၸၼ်ႉၸွမ် မေႃႇၸလေႃး တီႈဝၢင်းၼွႆႉၼႃႇ။ ၵႃႈသင်ႇၶႃႇၸဝ်ႈ။ မိူဝ်ႈလဵဝ် တီႈၼႂ်းမိူင်းတႆးႁဝ်းၵေႃႈ မီးဝႆႉၸၼ်ႉၸွမ်ပုတ်ႉထၶႃႈၼေႃႈ။ ဢၼ်ၼၼ်ႉ ၼူၸင်ႇမီးလွင်ႈၶဝ်ႈႁႃၵၼ်ယူႇၶႃႈႁႃႉ။ မိူဝ်ႈလဵဝ်ၼႆႉ ပႆႇမီးၶႃႈ။ ၵွပ်ႈပိူဝ်ႈဝတ်ႉႁဝ်းၼႆႉ ဢၼ်ၼိုင်ႈၵေႃႈ ၵဵဝ်ႇၵပ်းလႅၼ်လိၼ် ၵမ်ႈမီးပျႃႉသၼႃႇၼႆႉ မိူၼ်ၸိူင်ႉၵႃႈၼႆႉၼႆႉ တႃႇတေဢွၵ်ႇမိူဝ်းတၢင်းၼၼ်ႉ မၼ်းမီး ၵူၼ်းၶဝ်ႈမႃးၵေႃႈယၢပ်ႇ ဢၼ်ၶဝ်ႈမႃးၸိူဝ်းၼႆႉ ၸဝ်ႈသၢင်ႇၸဝ်ႈၸၢင်းၼႆႉ လုၵ်ႉၵႃႈလႂ်မႃးၼႆႉ ၶဝ်ႈမႃးတၢင်းတီႈ ၵူၺ်းၵႃႈ မီးသၢႆပီႈသၢႆၼွင်ႉမႃးယူႇတၢင်းၼႆႉ သေလႄႈ ပိူၼ်ႈၵေႃႈသူင်ႇမႃးႁဵၼ်းလိၵ်ႈ တီႈႁဝ်းဝႃႈ မီးၸဝ်ႈသၢင်ႇ 40-50 ၼႆႉၼႃႇ။ ဢေႃႈၶႃႈ။ ၶႃႈ ၶႃႈ။ ဢေႃႈၶႃႈ ယူႇတီႈၸဝ်ႈၶူးႁဝ်းၶႃႈၶႃႈၼႆႉ မိူဝ်ႈလဵဝ်ၼႆႉ ႁမ်ႉတူင်ႉၼိုင်ဢီႈသင်ဝႆႉ တူင်ႉၼိုင်ဢီႈသင်ဝႆႉၽွင်ႈ ယဝ်ႉၵေႃႈ မၼ်းၸိူင်ႉၼင်ႇဝႃႈ တႃႇပၢႆးပိင်ႇၺႃႇႁႃႉ တႃႇသႃႇသၼႃႇႁႃႉၶႃႈၼေႃႈ ၸဝ်ႈၶူးၶႃႈ မိူဝ်ႈလဵဝ်တူင်ႉၼိုင်ဝႆႉဢီႈသင်ၽွင်ႈၶႃႈ။ ပေႃးၽၢႆႇပၢႆးပိင်ႇၺႃႇၼႆႉ ၶဝ်မၼ်းတိုၼ်းပဵၼ်ႁူင်းႁဵၼ်းလႄႈဝႃႈ ႁဝ်းၵေႃႈၶတ်းၸႂ်ၼၼ်ႉၼႃႇ ၶတ်းၸႂ်ႁဵတ်းယူႇၼႃႇ ၼင်ႇပဵၼ်လႆႈၶႃႈၼေႃႈ။ ၽၢႆႇသႃႇသၼႃႇၼႆႉၵေႃႈ ႁဝ်းၵေႃႈယူႇၼႂ်းမုၵ်ႉၸုမ်းၶွင်သင်ႇၶႃႇတႆးၸိုင်ႈထႆး ပိူၼ်ႈပၼ်ပုၼ်ႈၽွၼ်း ၼႃႈတီႈပုၼ်ႈၽွၼ်းႁဝ်းၸိူင်ႉႁိုဝ်ၵေႃႈ ႁဝ်းၵေႃႈႁပ်ႉၵႂႃႇၸိူင်ႉၼၼ်။ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈလႆႈႁပ်ႉပႆၽၢႆႇ ပိုၼ်ၽႄႈသႃႇသၼႃႇၼႃႇ ပိုၼ်ၽႄႈသႃႇသၼႃႇၵေႃႈ ပေႃးၵႂႃႇမီးပွႆးမီးလႃးမႃး မီးၵၢၼ်ႁေႃး လူဝ်ႇၵႂႃႇႁေႃးတြႃးႁႃႉ ၸိူင်ႉၼႆၼႆႉၵေႃႈ ႁဝ်းၵေႃႈတိုၵ်းသူၼ်း ၵဵဝ်ႇၵပ်းၵၢၼ်ပိုၼ်ၽႄႈသႃႇသၼႃႇ ၸိူင်ႉၼႆၼႃႇ ႁဝ်းၵေႃႈယူႇၼႂ်းမုၵ်ႉၸုမ်းၶွင်ၼႂ်းမိူင်းထႆး ပေႃးဢဝ်သင်ႇၶႃႇတႆးၸိုင်ႈထႆးၼႃႇ ၵမ်းၼႆႉ ပေႃးၽၢႆႇတၢင်းထႆးၼႆႉၵေႃႈ ႁဝ်းၵေႃႈလႆႈႁဵတ်းၸွမ်းၼင်ႇပၵ်းပိူင်ၶွင်ပိူၼ်ႈၼေႃႈ။ ႁဝ်းၵေႃႈပဵၼ်မုၵ်ႉၸုမ်းၶွင်ပိူၼ်ႈယူႇ ပိူၼ်ႈမီးပၢင်ၵုမ် မီးဢီႈသင် ႁဝ်းၶႃႈတေလႆႈၵႂႃႇ တေလႆႈ ထုၵ်ႇလႆႈၸွႆႈထႅမ်ၵေႃႈ တေလႆႈၸွႆႈထႅမ် ထုၵ်ႇလီၶႃႈလၢတ်ႈၸိူင်ႉႁိုဝ်ၵေႃႈ ႁဝ်းၵေႃႈမီးပုၼ်ႈၽွၼ်းဢဝ် ၽႂ်မၼ်း သင်ႇၶႃႇၸဝ်ႈၵူႈပႃးၼႆႉ မၼ်းတိုၼ်းပဵၼ်ၸိူင်ႉၼၼ် ၵဵဝ်ႇၵပ်းၼႂ်းသႃႇသၼႃႇ။ ၶႃႈ ၶႃႈ။ ဢၼ်ၵဵဝ်ႇလွင်ႈတူင်ႉၼိုင်ၸိူင်ႉၼႆၼႆႉ မိူဝ်ႈၵၢပ်ႈပၢၼ်ဢွၼ်တၢင်းႁေ မိူဝ်ႈလဵဝ်ၼႆႉႁေ မၼ်းတေပိူင်ႈၵၼ်ၸိူင်ႉႁိုဝ် မၼ်းယၢပ်ႇၽိုတ်ႇမႃးလိူဝ်ၵဝ်ႇႁႃႉ မၼ်းၵေႃႈငၢႆႈမႃးလိူဝ်ၵဝ်ႇႁႃႉၼႆ ၸဝ်ႈၶူး။ တေလႆႈဝႃႈယၢပ်ႇ။ ဢေႃႈ တေလႆႈဝႃႈယၢပ်ႇ။ ၵွပ်ႈသင်ၶႃႈၼေႃႈ။ မၼ်းယၢပ်ႇၸိူင်ႉႁိုဝ် ပေႃးမိူင်းထႆးၼႆႉ ၵဵဝ်ႇၵပ်းသႃႇသၼႃႇၼႆႉ မၼ်းႁဵတ်းယၢပ်ႇဢိတ်းၼႃႇ ၵဵဝ်ႇၵပ်းသႃႇသၼႃႇ ႁဵတ်းလႆႈဝႃႈ ႁဵတ်းယၢပ်ႇၼႆ လုၵ်ႈဢွၼ်ႇဢၼ်တေမႃးၶဝ်ႈယူႇၼႂ်းသႃႇသၼႃႇၼႆႉၵေႃႈ မၼ်းၵေႃႈဢေႇလူင်းတိၵ်းတိၵ်းၶႃႈၼႃႇ မၼ်းဢေႇလူင်း။ ယဝ်ႉၵေႃႈ ၵဵဝ်ႇၵပ်းၵၢၼ်ယူႇၵၢၼ်ၵိၼ် ၵၢၼ်ယူႇၵၢၼ်သဝ်းၼႆႉ ပေႃးဢဝ်မိူင်းထႆးဝႃႈၼႆ ၵဵဝ်ႇၵပ်းသႃႇသၼႃႇၼႆႉ ၵေႃႈႁၼ်ယူႇလင်ယူႇတႃႇသေႇၼၼ်ႉၼႃႇ။ ၸိူင်ႉၼႆ မၼ်းပဵၼ်ဢၼ်ႁဵတ်းႁႂ်ႈ သဵၼ်ႈတၢင်းၵႂႃႇၶၢဝ်းၼႃႈၼႆႉ မၼ်းယၢပ်ႇ။ ၵမ်းၼႆႉ ၵဵဝ်ႇၵပ်းဢၼ်တီႈပိူၼ်ႈတႄႉ တေဢမ်ႇပေႃးမီးပျႃႉသၼႃႇ။ ၵေႃႈ တီႈႁဝ်းၼႆႉ ပိူဝ်ႈပိူၼ်ႈၸိူင်ႉတီႈႁဝ်းၼႆႉၵေႃႈ ႁဝ်းႁပ်ႉလွၼ်ႉတီႈ ဢမ်ႇပႆႇမီးသင်ဢႃႈၼႃႇ လွၼ်ႉတီႈလုၵ်ႉတၢင်းမိူင်းႁဝ်းသေလႄႈ မႃးဢႃႇသႆႇပိုင်ႈဢိင်တီႈၵျွင်းသေလႄႈ ၵဵဝ်ႇၵပ်းဝတ်းဝႂ်ၸိူင်ႉၼႆၵေႃႈ သင်ႇၶႃႇၸဝ်ႈပိူင်ၵေႃႈ မီးလွင်ႈထတ်းသၢင်တူၺ်းၼၼ်ႉၼႃႇၶႃႈၼႃႇ။ ဢၼ်ၸိူင်ႉၼႆၵေႃႈ ပဵၼ်တၢင်းယၢပ်ႇ။ ပေႃးဢမ်ႇမီးဝႂ်သင် ယႃႇပေဝႃႈႁင် တႃႇတေၵႂႃႇတွပ်ႇလိၵ်ႈယင်းယၢပ်ႇၼႃႇ တႃႇတေၵႂႃႇတွပ်ႇလိၵ်ႈၼႆႉယင်းယၢပ်ႇ။ မၼ်းမိူၼ်ၵူႈပွၵ်ႈ ၵူႈပွၵ်ႈၼႆႉ မီးဝႂ်သင်ၵေႃႈ ၵႂႃႇၼင်ႈႁႂ်ႈတွပ်ႇလိၵ်ႈလႆႈ သူင်ႇလၢႆးၸိုဝ်ႈ တွပ်ႇလႆႈ။ မိူဝ်ႈလဵဝ်ၼႆႉ မၼ်းလႆႈၶႃႈလူး မၼ်းလႆႈ။ ၵူၺ်းၵႃႈ မၼ်းလႆႈၼႆႉ တေႁဵတ်းႁႂ်ႈမၼ်းလႆႈ တေႁဵတ်းဝႂ်ထွၵ်ႇၶၢမ်ႇၼၼ်ႉၼႃႇ ဝႂ်လပ်ႉလွင်း ဝႂ်ႁပ်ႉႁွင်း။ ႁပ်ႉႁွင်းပၼ်ဝႃႈ လုၵ်ႈဢွၼ်ႇၵေႃႉၼႆႉ ၸဝ်ႈသၢင်ႇပႃးၼႆႉ ယူႇၼႂ်းသမ်ၼၵ်ႉၵၢၼ်ႁဵၼ်းၶွင်ႁဝ်း ယူႇၼႂ်းႁူင်းႁဵၼ်းၶွင်ႁဝ်း ႁဵတ်းတူဝ်ၼၼ်ႉၼႆ ႁႂ်ႈမၼ်းၸၢင်ႈတွပ်ႇလိၵ်ႈလႆႈၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ယၢပ်ႇယူႇဢၼ်ၼိုင်ႈ ၵွပ်ႈပိူဝ်ႈလုၵ်ႈဢွၼ်ႇမီးဝတ်းဝႆႉ။ ၸဝ်ႈ ဢေႃႈၶႃႈ ၵဵဝ်ႇၵပ်းလွင်ႈဢၼ် ဝတ်ႉၽြႃးဝဵင်းဢိၼ်းၼႆႉၼၼ်ႉၶႃႈၼေႃႈ။ ယူႇတီႈၸဝ်ႈၶူး ၶႂ်ႈသင်ႇလၢတ်ႈၼိူဝ်ၵူၼ်းတႆးႁဝ်းၶႃႈ ၸိူင်ႉႁိုဝ်ၽွင်ႈၶႃႈ။ ႁဝ်းဝႃႈ ၵဵဝ်ႇၵပ်းၵၢၼ်သႃႇသၼႃႇ ၵဵဝ်ႇၵပ်းၵၢၼ်ၸွႆႈလိူဝ်ၼႆႉ တီႈတႄႉမၼ်းမီးၼႃႈတီႈပုၼ်ႈၽွၼ်းယူႇ ၵူႈၵျွင်းလႄႈ ၵူႈၵေႃႉလႄႈ ၵူႈၸႄႈဝဵင်းၼႃႇ။ မၼ်းပဵၼ်ပုၼ်ႈၽွၼ်း ဢၼ်ဝႃႈၼႆႉ ၶိုဝ်းဝႃႈ ႁဝ်းတေႁဵတ်းၸွႆႈလိူဝ်ၵူၼ်းႁဝ်း ဢၼ်ၵႂႃႇမီးတၢင်းတူၵ်းယၢပ်ႇၵိၼ်းၸႂ်ၸိူဝ်းၼၼ်ႉ။ ယၢပ်ႇၸိူင်ႉႁိုဝ်ၼႆ ပေႃးၶဝ်ႈမႃးႁူင်းႁဵၼ်းထႆးၵေႃႈ ဢမ်ႇလႆႈယူႇ။ ၵမ်းၼႆႉ ပေႃႈမႄႈသင် တေဝႃႈလႆႈယူႇႁူင်းထႆးသေတႃႉၼႆၵေႃႈ ပေႃႈမႄႈဢမ်ႇပွင်ပဵၼ်လႆႈ တႃႇတေသူင်ႇႁဵၼ်း ၶဝ်ႈမႃးယူႇၼႂ်းဝတ်ႉ။ ပေႃးၶဝ်ႈမႃးယူႇၼႂ်းဝတ်ႉၵေႃႈ ပဵၼ်ၼႃႈတီႈပုၼ်ႈၽွၼ်းၶွင်ၸွင်ႈၵွၼ်းၵျွင်းၼႃႇ၊ ဢမ်ႇမီးၽႂ်တေၸွႆႈလိူဝ်လႆႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁူင်းႁဵၼ်းႁဝ်းၶႃႈ ပေႃးတေယူႇၶၢဝ်းယၢဝ်းလႆႈလႄႈ ၼင်ႇႁိုဝ်ႁဝ်းၶႃႈတေၸၢင်ႈၸွႆႈလိူဝ်လုၵ်ႈလၢၼ်ႁဝ်း ဢၼ်ဢမ်ႇပႆႇမီးပိုၼ်ႉထၢၼ်ၵၢၼ်ႁဵၼ်းၵၢၼ်သွၼ်ၼၼ်ႉလႆႈၼၼ်ႉ ၵေႃႈတေလႆႈပိုင်ႈဢိင် ၽူႈမီးၸေႇတၼႃႇၶဝ်တၢင်းၼွၵ်ႈ။ ပေႃးဢဝ်ၵူၼ်းၼႂ်းဝၢၼ်ႈၵူၺ်း ပိူၼ်ႈၵေႃႈၸွႆႈတဵမ်တီႈယဝ်ႉၼေႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းတၢင်းၼွၵ်ႈ ဢၼ်ဝႃႈၼႆၵေႃႈ ပဵၼ်မုၵ်ႉၸုမ်းမႃး ၵမ်ႈၽွင်ႈ ပိူၼ်ႈမီးလွင်ႈၵိၼ်ယမ်ႉ မီးၶဝ်ႈသၢၼ် ၼမ်ႉမၼ်းႁႃႉ မီးပပ်ႉလိၵ်ႈပပ်ႉလၢႆးႁႃႉ မီးၶိူင်ႈၵႅမ်ၵၢၼ်ႁဵၼ်းၵၢၼ်သွၼ် ၸိူဝ်းၼႆႉၶႃႈၼႃႇ။ တေႃႇပေႃးထိုင် ၵဵဝ်ႇၵပ်းငိုၼ်းတွင်း လႆႈမႃးႁေ ၵေႃႈမႃးၸွႆႈထႅမ် ၸွႆႈလူႇ ၸွႆႈႁဵတ်းၸွႆႈသၢင်ႈၼႆႉ မၼ်းတေလီၵႂႃႇ။ ႁဝ်းၶႃႈၵေႃႈတေ ဢၼ်ၼိုင်ႈၵေႃႈႁႅင်းၸႂ် ဢၼ်တီႈသွင်ၵေႃႈ တႃႇတေယူႇၵိၼ်ၵႂႃႇၶၢဝ်းၼႃႈၼၼ်ႉ မၼ်းၵေႃႈတေငၢႆႈၶိုၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႂ်ႈသင်ႇၼႆႉဝႃႈ ဢမ်ႇဝႃႈပဵၼ်တီႈႁူင်းႁဵၼ်းႁဝ်းၵူၺ်း ႁူင်းႁဵၼ်းၸွမ်းလႅၼ်လိၼ်ၼႆႉ မီးပဵၼ်လၢႆတီႈ ပီႈၼွင်ႉတႆးဢၼ်ယူႇၼႂ်းမိူင်းထႆးၶႃႈလူး မၼ်းမီးယူႇၵူႈၸႄႈဝဵင်း မီးယူႇၵူႈတီႈၼႆႉ ႁဝ်းၵႂႃႇတီႈလႂ် ပေႃးပဵၼ်ၸွမ်းလႅၼ်လိၼ်ၼႆႉ တႃႇႁဝ်းလႆႈၸွႆႈလိူဝ်လုၵ်ႈဢွၼ်ႇ မီးလွင်ႈ မီးႁူင်းႁဵၼ်း မီးႁူင်းႁဵၼ်းတီႈပႆႇၶဝ်ႈတၢင်းၵၢၼ်ၸိူဝ်းၼႆႉၼႃႇ ႁဝ်းတေႁဵတ်းၸွႆႈလိူဝ်ၵၼ်။ ၶဝ်လူဝ်ႇဢီႈသင်ၼႆၵေႃႈ ၵမ်ႈၽွင်ႈၵေႃႈ တိတ်းတေႃႇၵပ်းသိုပ်ႇမႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ တေလႆႈႁပ်ႉၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆ မိူဝ်းၼႃႈမႃးၵေႃႈ ပေႃးလႆႈႁပ်ႉတၢင်းၸွႆႈထႅမ်ၸိူင်ႉၼႆၼႆၵေႃႈ ယုမ်ႇယမ်ဝႃႈ ႁူင်းႁဵၼ်းႁဝ်းၵေႃႈ တေၵႂႃႇၶၢဝ်းယၢဝ်းၼၼ်ႉၼႃႇ တႃႇတေၸွႆႈလိူဝ်လုၵ်ႈလၢၼ်ႁဝ်း ဢၼ်တိုၵ်ႉပၢႆႈၶဝ်ႈမႃးလႄႈသင် ဢၼ်ယူႇႁိုင်ၵူၺ်းၵႃႈ မီးတၢင်းယၢပ်ႇၽိုတ်ႇၸိူင်ႉၼၼ်လႄႈသင်ၼႆ ႁဝ်းတေမီးတိုဝ်ႉတၢင်း ပေႃးဝႃႈ ပီႈၼွင်ႉဢၼ်ၶဝ်ႈၸႂ်လွင်ႈၸွႆႈလိူဝ်ၵူၼ်းၼၼ်ႉၼႃႇ ၸွႆႈလိူဝ်ၵူၼ်း ၸွႆႈလိူဝ်ၵူၼ်းတုၵ်ႉၶ ၸိူဝ်းၼႆႉ ဢၼ်ႁဝ်းၸွႆႈၼၼ်ႉ မၼ်းပဵၼ်ၵၢၼ်ၸွႆႈပႃးၼႂ်းသႃႇသၼႃႇ။ ပေႃးဝႃႈတီႈၵျွင်းႁဝ်းၼႆႉ ဢမ်ႇမီးၸဝ်ႈသၢင်ႇ ဢမ်ႇမီးၸဝ်ႈၸၢင်းယူႇၼႆ ဝတ်ႉၵေႃႈယူႇလႅၼ်လိၼ် မၼ်းၵေႃႈပွင်ႇဝႃႈ မိူၼ်ဝတ်ႉႁၢမ်းၵၼ်ၼႃႇ။ ဢေႃႈ ၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးလႆႈႁပ်ႉယိၼ်းၵေႃႈ ၸဝ်ႈႁဝ်းတႄႉၶႂ်ႈဝႃႈ ၵၢၼ်ၸွႆႈလိူဝ်ၵၼ်ၼႆႉတႄႉ ဢမ်ႇဝႃႈယူႇၼႂ်းဝဵင်း ဢမ်ႇဝႃႈယူႇတီႈလႂ်ၼႆ ႁဝ်းဝႃႈ ပိူဝ်ႈတႃႇသႃႇသၼႃႇႁိူဝ်ႈႁိူင်းလႄႈသင် ၾိင်ႈငႄႈၾိင်ႈထုင်း ၼင်ႇႁိုဝ်လုၵ်ႈဢွၼ်ႇတေဢမ်ႇလိုမ်း။ ပေႃးလုၵ်ႈဢွၼ်ႇၶဝ်ႈမႃးၵႃႈၼႆႉ ၵမ်ႈၽွင်ႈ ဢၼ်ၵႂႃႇယူႇၼႂ်းဝဵင်း ၼႂ်းၵုင်းထဵပ်ႈ ၸိူဝ်းပိူၼ်ႈၶိုၼ်းၶဝ်ႈမႃးယူႇၵႃႈၼႆႉၼႆႉ ၵႂၢမ်းတႆးဢမ်ႇလႆႈၶႃႈလူး။ ႁဝ်းၶႃႈၶိုၼ်းမႃးသွၼ်ပၼ် တင်ႈတႄႇၵ ၶ င ယဝ်ႉၵေႃႈ မေႃလၢတ်ႈၵႂၢမ်းတႆးမူတ်းဢႃႈ။ ၵႂႃႇၸဵမ်မိူဝ်ႈလဵၵ်ႉဢႃႈ ၶိုၼ်းမႃး ၵွပ်ႈပိူဝ်ႈဢမ်ႇၸၢင်ႈယူႇ ၵမ်ႈၽွင်ႈၵႂႃႇယူႇၵုင်းထဵပ်ႈ ၵမ်ႈၽွင်ႈၵႂႃႇယူႇပထယႃး ၶျူၼ်းပူႇရီႇၼႃႇ မေႃလၢတ်ႈၵႂၢမ်းတႆးဢႃႈ ပေႃႈမႄႈၶဝ်ၶိုၼ်းသူင်ႇမႃးၶႃႈၼႆႉ ပေႃးမႃးယူႇဢေႇပီႇ ၸင်ႇၵွႆႈမေႃလၢတ်ႈၵႂၢမ်းတႆး မေႃလိၵ်ႈတႆးထႅင်ႈၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶတ်းၸႂ်သိုပ်ႇႁဵတ်းသၢင်ႈၵႂႃႇၼႆႉ ၼင်ႇႁိုဝ်ပေႃးတေၸၢင်ႈ သိုပ်ႇၵႂႃႇၶၢဝ်းၼႃႈထႅင်ႈၼၼ်ႉၼႆၵေႃႈ ၶႂ်ႈဝႃႈယွၼ်းတၢင်းႁူမ်ႈမိုဝ်း ၽူႈမီးၸေႇတၼႃႇၶဝ်ၼႆႉ တေလီတီႈသုတ်း ပုၼ်ႈတႃႇလုၵ်ႈလၢၼ်ႁဝ်းမိူဝ်းၼႃႈ ႁဝ်းဝူၼ်ႉဝႃႈၸိူင်ႉၼႆၶႃႈၼႃႇ။ ၸႂ်ႈဢေႃႈ။ ဢေႃႈၶႃႈ ဢၼ်မႃးၸွႆႈယူႇတႃႇသေႇၶႃႈလူး ၸွင်ႇၸဝ်ႈၽူႈၶႃႈလၢတ်ႈလႆႈၶႃႈဝႃႈ ပဵၼ်ၸုမ်းဢၼ်လႂ်ၽွင်ႈၼႆၶႃႈ။ ဢေႃႈ ဢၼ်ၸွႆႈယူႇတႃႇသေႇ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈႁပ်ႉၶႃႈ။ ဢေႃႈ ဢမ်ႇလႆႈႁပ်ႉတီႈလႂ် ဢမ်ႇလႆႈႁပ်ႉ တီႈၶႃႈၼေႃႈ။ တီႈ ဢေႃႈ ၵူၺ်းၵႃႈ ဢိင်ဢဝ်ၼႂ်းပဵၼ်သင်ႇၶႃႇရႁၢၼ်းၼႆႉ ၸဝ်ႈသၢင်ႇၸဝ်ႈၸၢင်းၼႆႉ ဢၼ်ၼိုင်ႈၵေႃႈ တုင်းသွမ်း တၢင်းဝၼ်း ပေႃးဝႃႈပဵၼ်ဝၼ်းလမ်ႇလွင်ႈတၢင်းသႃႇသၼႃႇ ဝၼ်းလမ်ႇလွင်ႈတၢင်းသႃႇသၼႃႇ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇဝႃႈ ၶဝ်ႈဝႃႇႁႃႉ ဢွၵ်ႇဝႃႇႁႃႉ လိူၼ် 3 မူၼ်းႁႃႉ လိူၼ် 4 မူၼ်းႁႃႉ သၢင်းၵႅၼ်ႇႁႃႉ ၸိူဝ်းၼႆႉ ဢမ်ႇၼၼ်ၵေႃႈ ဢမ်ႇၸႂ်ႈတၢင်းသႃႇသၼႃႇ ၵူၺ်းၵႃႈပဵၼ်ပီမႂ်ႇၸိူဝ်းၼႆႉ ႁဝ်းၶႃႈဢဝ်သင်ႇၶႃႇၸဝ်ႈၼႆႉ တုင်းသွမ်း တုင်းသွမ်းသၢၼ် ပိူၼ်ႈၶႂ်ႈလူႇၶဝ်ႈသွမ်းသၢၼ် ဢႃႁၢၼ်ႁႅင်ႈလႄႈ ပိုင်ႈဢိင်ၼႂ်းသႃႇသၼႃႇသေလႄႈ လႆႈမႃးဢီးဢွတ်းၼႆႉၵေႃႈ မႃးဝႆႉပဵၼ်မဵဝ်းပဵၼ်မဵဝ်းသေလႄႈ ႁႂ်ႈပေႃးၸၢင်ႈလဵင်ႉၵႂႃႇ သုတ်းဢွၵ်ႇပဵၼ်လိူၼ်ပဵၼ်လိူၼ်ၼၼ်ႉ ႁဝ်းၶႃႈတေလႆႈႁဵတ်းႁိုဝ်ၼႆၵေႃႈ မႃးၶတ်းဝႆႉပဵၼ်မဵဝ်းပဵၼ်မဵဝ်း မႃးလိူၵ်ႈဝႆႉ ယဝ်ႉၵေႃႈ လဵင်ႉၵၼ်ၵႂႃႇ။ ၵမ်းၼႆႉ ငိုၼ်းၸွႆႈလိူဝ်တၢင်ႇပိူင်ၼႆၵေႃႈ ပေႃးဝႃႈမၼ်းမီးမႃး မိူၼ်ၸိူင်ႉမိူင်းထႆးၼႆႉ ပိူၼ်ႈမီးဝႃႈ ၵထိင်ႇႁႃႉ ၽပႃႇႁႃႉ ၸိူဝ်းၼႆႉ ပေႃးမီးၸဝ်ႈတႃႇၼပိူၼ်ႈ ႁဝ်းၵေႃႈ တေလႆႈငိုၼ်းၼႆႉ သႅၼ်သႅၼ်ပၢႆ ဢမ်ႇၼၼ်ၵေႃႈ မၢင်ပီၵေႃႈ 40,000 50,000 60,000 ၼႃႇ။ ၶဝ်ၸိူဝ်းၼႆႉ ယဝ်ႉၵေႃႈ မႃးၸူႉၸူႉၵၼ် ႁႂ်ႈယဝ်ႉၵေႃႈ ဢဝ်ၼႆႉ ႁဵတ်းၵၢၼ်ၵႂႃႇၼၼ်ႉၶႃႈၼႃႇ။ ၸွႆႈလိူဝ်ၶူးသွၼ် ၶဝ်ၸိူဝ်းၼႆႉ ပေႃးႁဝ်းဢမ်ႇမီးငိုၼ်းၸွႆႈလိူဝ်ၶူးသွၼ်ၵေႃႈ မၼ်းၵေႃႈ ဢမ်ႇမီးႁႅင်းၸႂ် ဢမ်ႇမီးတႃႇၵိၼ်ၼၼ်ႉၼႃႇ။ ႁဝ်းၵေႃႈတေလႆႈၸွႆႈထႅမ်ၼႃႇ။ ၵေႃႈမီးၸွႆႈထႅမ်ႁေ ၵမ်းၼႆႉ ၵႃႈဢႃႁၢၼ် ၵႃႈဢႃႁၢၼ်ၼႆႉ မၼ်းၼႆႉ ၵႃႈၶဝ်ႈသွမ်း ပၵ်းသွမ်းၼႆႉ မၼ်းယဝ်ႉတီႈႁဝ်းၵႂႃႇတုင်းမႃးၼၼ်ႉ မၼ်းတေလႆႈသိုဝ်ႉမႃးယူႇတႃႇသေႇ။ ဢၼ်ၼႆႉၵေႃႈ မႃးဢဝ်ငိုၼ်းၸိူဝ်းၼႆႉ ႁႄႉဢွင်ႇၵေႃႈ ႁဵတ်းၵႂႃႇ မၢင်ပီၵေႃႈ လုတ်ႈဢီးဢွတ်း မၢင်ပီၵေႃႈ တေလိူဝ်ဢီးဢွတ်း ႁႄႉၼႆၵႂႃႇ ႁႂ်ႈၵူႈပီၵူႈပီ ယူႇလွတ်ႈၵႂႃႇ ႁႄႉၼႆၼႃႇ။ ဢေႃႈ ၶႃႈ ၶႃႈ ဢေႃႈၶႃႈ သင်ဝႃႈမီးၵူၼ်း ၽူႈမီးၸေႇတၼႃႇၶဝ် ယဝ်ႉၵေႃႈ ၶႂ်ႈလူႇၶႂ်ႈတၢၼ်းၶႃႈၼေႃႈ တေလႆႈၵပ်းသိုပ်ႇၸဝ်ႈၶႃႈ ၸိူင်ႉႁိုဝ်ၶႃႈ။ ဢဝ်ၵပ်းသိုပ်ႇတၢင်းမၢႆၽူင်းၵေႃႈလႆႈ ဢမ်ႇၼၼ်ၵေႃႈ ၵပ်းသိုပ်ႇတၢင်းၾဵတ်ႉ တၢင်းလၢႆးၵေႃႈလႆႈ။ ဢေႃႈၶႃႈ ဢေႃႈၶႃႈ ၵမ်းလိုၼ်းသုတ်းၶႃႈၼေႃႈ ဢၼ်ၶႃႈဢမ်ႇလႆႈတွင်ႈထၢမ်ႁေ ဢၼ်ၸဝ်ႈၶႃႈ ၶႂ်ႈၸဵမ်လၢတ်ႈ ၵဵဝ်ႇၵပ်းလွင်ႈ ဝတ်ႉၾႃႉဝဵင်းဢိၼ်းႁဝ်းၶႃႈၼႆႉၼေႃႈ လွင်ႈသင်သေဝႃႈ သင်ဝႃႈၸဝ်ႈၶႃႈ ၸဝ်ႈၶူးၶႃႈ မီးလွင်ႈၶႂ်ႈၸဵမ်လၢတ်ႈၼႆၵေႃႈ လၢတ်ႈလႆႈယူႇၶႃႈ။ ဢေႃႈ ၵဵဝ်ႇၵပ်းဝတ်ႉၾႃႉဝဵင်းဢိၼ်းၼႆႉ ဢၼ်ႁဝ်းၶတ်းၸႂ် တီႈႁဝ်းဝႃႈၼၼ်ႉၼႃႇ ဝတ်ႉႁဝ်းၶႃႈၼႆႉ မၼ်းၵိုၵ်းပိုၼ်း မၼ်းၵိုၵ်းပိုၼ်း ႁဝ်းၵေႃႈၶတ်းၸႂ်ဝႃႈ မၼ်းပဵၼ်ဝတ်ႉဢၼ်ၵိုၵ်းပိုၼ်း ဢၼ်ဝႃႈၼႆႉ ၼႂ်းဝဵင်းႁႅင်ၵေႃႈလႆႈ ၵႃႈလႂ်ၵေႃႈယဝ်ႉ ပေႃးပဵၼ်မႃး ပဵၼ်မႃးဝတ်ႉၾႃႉဝဵင်းဢိၼ်း ၶဝ်ဝႃႈႁိုဝ်ၼႆ ပေႃးမႃးဝဵင်းႁႅင်ၼႆႉ ပေႃးဢမ်ႇထိုင်ဝတ်ႉၾႃႉဝဵင်းဢိၼ်း မိူၼ်တင်းပႆႇထိုင်ဝဵင်းႁႅင် ၶဝ်ဝႃႈၼႆၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၶဝ်ႈမႃးၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶတ်းၸႂ်ႁဵတ်းသၢင်ႈၸိူဝ်းၼႆႉၼႆႉ ပေႃးႁဝ်းၶႃႈလႆႈႁပ်ႉတၢင်းႁႅင်းၸႂ် မိူၼ်ၸိူင်ႉပီႈၼွင်ႉမႃးလႄႇမႃးသဝ်းဢေႃႈၵေႃႈ မႃးလႄႇမႃးတူၺ်းၼႆၵေႃႈ မိူၼ်တင်းပၼ်ႁႅင်းသင်ႇၶႃႇၸဝ်ႈဢၼ်ၼိုင်ႈၼႃႇ။ ဢေႃႈ ႁဝ်းၶႃႈယူႇၸွမ်းလႅၼ်လိၼ်ၼႆ သမ်ႉမီးၵူၼ်းမႃးလႄႇမႃးထၢမ် ဢၼ်ၼၼ်ႉဢၼ်ၼႆႉၼႆၵေႃႈ မၼ်းပွင်ႇဝႃႈပဵၼ်ႁႅင်းၸႂ်ယူႇဢၼ်ၼိုင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႂ်ႈၽၢၵ်ႇလၢတ်ႈဝႃႈ ပေႃးထိုင်ဢမ်းၽိူဝ်းဝဵင်းႁႅင်ၵေႃႈ ႁဝ်းၶႃႈႁႂ်ႈလႆႈထိုင်ဝတ်ႉၾႃႉဝဵင်းဢိၼ်း ဝတ်ႉၸဝ်ႈပေႃႈလူင်ၵွၼ်းၸိူင်းၵေႃႈဝႃႈလႆႈ ဝတ်ႉမုၵ်ႉၵူႈပွၵ်ႈၼႆႉ တေလႆႈဝႃႈပဵၼ်ငဝ်ႈငုၼ်းၶွင်သင်ႇၶႃႇၸဝ်ႈ ၼႂ်းၸိူဝ်းၼႆႉၶႃႈၼႃႇ ၵေႃႈဝႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈယွၼ်းၽိတ်ႈမွၵ်ႇ မႃးလႄႇ မႃးဝႆႈမႃးသႃ တမ်ႈတီႈဝတ်ႉၾႃႉဝဵင်းဢိၼ်းၼႆႉ ႁဝ်းၶႃႈယိၼ်းလီႁပ်ႉတွၼ်ႈ ၵူႈၵေႃႉလႄႈ ၵူႈၸၢဝ်းၶိူဝ်း မႃးတီႈဝတ်ႉၾႃႉဝဵင်းဢိၼ်းႁဝ်းၶႃႈလႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ၸဝ်ႈၶူးၶႃႈ ဢၼ်ၸႂ်ယႂ်ႇၸႂ်ယၢဝ်းသေ တွပ်ႇပၼ်ႁဝ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။